မိူဝ်ႈၼႆႉ ၸဝ်ႈႁဝ်းၼေႃႈ တေမႃးမဵတ်ႉတႃႇတြႃးပႃးၼႆႉ ဢၼ်ႁဝ်းဝႃႈသေႇသေႇလၢႆ မဵဝ်းသင်သေမႃး ႁဝ်းပွင်ႇၸႂ် ဢေႃးၵႃႇသဝႃႈ ႁူဝ်ၶေႃႈတြႃးဝႃႈ ႁဝ်းၵေႃႈဝႆႈသေႇသေႇ ပွင်ႇငၢႆႈငၢႆႈ ဢမ်ႇၸႂ်ႈ၊ ပွင်ႇဢမ်ႇၸႂ်ႈ၊ ပေႃးပွင်ႇၵေႃႈ ႁဝ်းပူဝ်းလႆႈၸႂ်ႈ။ တေမႃး ႁဝ်းပေႃးပွင်ႇၸႂ် ႁဝ်းဝႃႈၵူႈဝၼ်းၵူႈဝၼ်းၼႆႉ မၼ်းပွင်ႇသင်ၼႆ။ ပေႃးႁဝ်းမႃးလဵပ်ႈႁဵၼ်းၼႆ ႁဝ်းထၢင်ႇဝႃႈ ႁဝ်းႁူႉမၢင်မဵဝ်း ႁဝ်းဢမ်ႇႁူႉလၢႆ ၸဝ်ႈမႃးထႅင်ႈပၼ်တၢင်းႁူႉၼႃႇ။ ၵူၺ်းၵႃႈၼႆ ၸွမ်းၼႂ်းထုင်ႉၸၢမ်ႇမိူင်းၵူၼ်းၼေႃႈ ၵမ်းၼႆႉ ပေႃးတေၵိၼ်လမ်ႉဝႃႈ ယႃႇလိုမ်းၵူၼ်းၶူတ်ႉၼမ်ႉမူဝ်ႇ ၸႂ်ႈဢမ်ႇၸႂ်ႈ။ ပေႃးတေၵိၼ်ၶဝ်ႈဝႃႈ ယႃႇလိုမ်းၵူၼ်းၵူဝ်ႇတေလႃး။ ပေႃးတေႁေႃးတြႃး ယႃႇပေလိုမ်းမုၼ်ၶမ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈမႃးတြႃး ၶႃႈယၢပ်ႇၶႃႈယဵၼ် ၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ဢွၼ်တၢင်းသုတ်းၼႆႉ ႁဝ်းဢွၼ်ၵၼ်သူင်ႇမဵတ်ႉတႃႇပၼ် ၸဵမ်ၽီၸဵမ်ၵူၼ်းႁေၼႆႉ ႁဝ်းၸင်ႇၶိုၼ်းႁေႃးတြႃးၵႂႃႇ သူင်ႇၵႂႃႇ ယီႈၶူဝ်ႉၵေႃႈလႆႈၼေႃႈ။ ဢၼ်ဝႃႈမဵတ်ႉတႃႇဝႆႈဝၢင်းၸႃႉ ဢၼ်ဝႃႈ မဵတ်ႉတႃႇဝႆႈဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလွတ်ႈတၢင်းၽေး မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈႁိုဝ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈႁိုဝ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈႁိုဝ်။ သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈႁိုဝ်။ ပိူၼ်ႈသူင်ႇယိူၼ်ႈမႃး မဵတ်ႉတႃႇတြႃး ႁဝ်းႁပ်ႉၵႃႈယဵၼ်။ သႃႇထု သႃႇ ထု သႃႇထု။ ၵမ်းၼႆႉ ႁဝ်းၶိုၼ်းဢၢၼ်ႇၵွၼ်ႇ လွတ်ႈႁေႃး ၼမေႃးတတ်ႉတ ဢၵမ်းၼႃႇ။ ဢွၼ်ၵၼ်ႁေႃးမိူဝ်ႈၼႆႉ ဢႃႇယုင်ႇၸူးတီႈၽြႃးပဵၼ်ၸဝ်ႈ လွတ်ႈႁေႃး ၼမေႃးတသ်ႉသ ၵႃႈ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု။ ၵမ်းၼႆႉ ၼမေႃးတသ်ႉသ ၼႆႉ ပဵၼ်ၽႂ်ဝႆႈၽြႃးပဵၼ်ၸဝ်ႈၼႆႉ ပဵၼ်ၶုၼ်သၵျႃးမႃးဝႆႈ လႆႈမႃးလုၵ်ႉတီႈမိူင်းၽီ မႃးဝႆႈၽြႃးပဵၼ်ၸဝ်ႈ ၸူမ်းၽႅဝ်လႄႈၼႆႉ ပေႃးလွတ်ႈႁေႃး ၼမေႃးတသ်ႉသ ၵႂႃႇၼႆႉ မၼ်းၶႂ်ႈပွင်ႇသင်လႃႇၼႆႉ ႁဝ်းပေႃးပွင်ႇၼႆႉ မိူၼ်ၼင်ႇဝႃႈ ဢရႁမ်ႇၼႃႇ ဢရႁမ်ႇ ဢၼ်ႁဝ်းယွင်ႈၵုင်ႇၽြႃးပဵၼ်ၸဝ်ႈ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆႉ မိူၼ်ၼင်ႇဝႃႈ ၼႂ်းၵုင်ႇၽြႃးပဵၼ်ၸဝ်ႈ ဢရႁမ်ႇ သမ်ႇမႃႇသမ်ႇပုတ်ႉထ လႄႈ ႁဝ်းဝႃႈ ဢိတိပိ သေႃး ၽၵဝႃႇ ဢရႁမ်ႇ သမ်ႇမႃႇသမ်ႇပုတ်ႉထ ဢရႁမ်ႇၼႆႉၼႆႉ ႁႂ်ႈႁဝ်းပေႃးပွင်ႇၶႂၢမ်းတႆးၵႂႃႇၼေႃႈ။ မၼ်းဝႃႈပွင်ႇသင်ၼႆ ႁပ်ႉၶူဝ်းတၢၼ်းထိုၵ်ႈယႃႇ ၵိလေႇသႃႇမူတ်းဝၢႆး ပဵၼ်ၵေႃႉၸၢႆးၽြႃးမျၢတ်ႈ။ မၢႆၼိုင်ႈ ဝႃႈ ႁပ်ႉၶူဝ်းတၢၼ်းထိုၵ်ႈယႃႇ ၵိလေႇသႃႇမူတ်းဝၢႆး ပဵၼ်ၵေႃႉၸၢႆးၽြႃးမျၢတ်ႈ။ ႁပ်ႉၶူဝ်းတၢၼ်းထိုၵ်ႈယႃႇဝႃႈၼႆ ၽႂ်ၶႂ်ႈလူႇယႂ်ႇၶႂ်ႈလူႇ ၽြႃးပဵၼ်ၸဝ်ႈႁပ်ႉထိုၵ်ႈ ၼႃႇ။ သထေးလူင်လူႇၵေႃႈ ႁပ်ႉထိုၵ်ႈယဝ်ႉ၊ ၶုၼ်ႁေႃၶမ်းလူင်လူႇၵေႃႈ ႁပ်ႉထိုၵ်ႈယဝ်ႉ၊ ၽီလူင်လူႇၵေႃႈ ႁပ်ႉထိုၵ်ႈ၊ သၢင်လူင်လူႇၵေႃႈ ႁပ်ႉထိုၵ်ႈယဝ်ႉၼႆၼႃႇ။ ၵွပ်ႈပိူဝ်ႈသင်ၼႆ ၵိလေႇသႃႇဢမ်ႇမီးယဝ်ႉ၊ လေႃးၽၵေႃႈဢမ်ႇမီး၊ တေႃးသၵေႃႈဢမ်ႇမီး၊ မေႃးႁၵေႃႈဢမ်ႇမီးယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းလႆႈမႃးဝႆႈ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၼႆႉ ၽွၼ်းလီမၼ်းယႂ်ႇၼႆ။ မၢႆၼိုင်ႈၼႆႉ ဢရႁမ်ႇ ႁပ်ႉၶူဝ်းတၢၼ်းထိုၵ်ႈယႃႇ ၵိလေႇသႃႇမူတ်းဝၢႆး ပဵၼ်ၵေႃႉၸၢႆးၽြႃးမျၢတ်ႈ တီႈလပ်းၽိတ်ႈၵႆၵူၼ်း ဢမ်ႇၸႂ်ႈလူၼ်ႉႁဵတ်ႇမိူၵ်ႈဝႃႈ။ ၽြႃးပဵၼ်ၸဝ်ႈယူႇႁင်းၶေႃၵေႃႉလဵဝ်ၵေႃႈလီ ဢမ်ႇဝူၼ်ႉလွင်ႈမိူၵ်ႈၼႃႇ။ ၵူၼ်းႁဝ်းပုထုဇိၼ်ႇၼႆႉ ပေႃးယူႇၵေႃႉလဵဝ်ၼႆႉ ၸင်ႇမီး ၸင်ႇဝူၼ်ႉလွင်ႈမိူၵ်ႈမႃး။ ပေႃးၵႂႃႇယူႇတႂ်ႈထိူၼ်ႇၵေႃႉလဵဝ် ၵဝ်တေႁဵတ်းသင်၊ ၵဝ်တေၶႃပူ ၵဝ်တေၶႃပႃ ၸႂ်ႈဢမ်ႇၸႂ်ႈ။ ၵဝ်တေၵႂႃႇႁႃတူဝ်သင် ၵဝ်တေႁႃသင်ၼႆ ၽြႃးပဵၼ်ၸဝ်ႈသုမ်းၸႂ် ဢမ်ႇဝူၼ်ႉၼႃႇ။ ဢမ်ႇမီးၽႂ်ၵေႃႈ ၽြႃးပဵၼ်ၸဝ်ႈဝူၼ်ႉလွင်ႈထမ်ႇမတြႃး မၼ်းပဵၼ်ၸိူင်ႉ တီႈလပ်းၽိတ်ႈၵႆၵူၼ်း ဢမ်ႇၸႂ်ႈလူၼ်ႉႁဵတ်ႇမိူၵ်ႈဝႃႈ။ မီးဢူၽုင်းယႂ်ႇၼႃႇဝႃႈ။ ၽြႃးပဵၼ်ၸဝ်ႈ ဢူၽုင်းႁႂ်ႈယႂ်ႇသေ ၽီသၢင်သတ်းၵူၼ်းတင်းသဵင်ႈ ပဵၼ်သြႃႇ သၢမ်မိူင်းၼႆႉ ယႂ်ႇသေၽီသၢင်သတ်းၵူၼ်းတင်းသဵင်ႈ ဢၼ်ယႂ်ႇသေၽြႃးပဵၼ်ၸဝ်ႈႁဝ်း ဢမ်ႇမီးၼႆ။ ၵမ်းၼႆႉၼႆႉ ၽြႃးပဵၼ်ၸဝ်ႈသမ်ႉႁူႉႁၼ်သင် ႁူႉႁၼ်သဵတ်ႈၸႃႇသီႇပႃးၼႆႉ။ သဵတ်ႈၸႃႇသီႇပႃးၼႆႉ ပဵၼ်သဵၼ်ႈတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈယဝ်ႉ။ ႁဝ်းမႃးၶႃသင်ၸိူင်ႉၼႆ ႁဝ်းမႃးၶႃသဵတ်ႈၸႃႇသီႇပႃး ႁဝ်းမႃးၶႃလွတ်ႈၸႃႉ ၸႂ်ႈဢမ်ႇၸႂ်ႈ။ ႁဝ်းၶႂ်ႈလွတ်ႈသင် လွတ်ႈဢိတိပိသေႃး လွတ်ႈလွင်ႈၵိူတ်ႇထဝ်ႈပဵၼ်တၢႆဝႃႈ။ တူဝ်ၶၼ်ႇထႃႇႁဝ်းၼႆႉ ၶၢၼ်ၸႂ်တႄႉတႄႉ၊ သတ်ႉတဝႃႇၼႆႉ မီးၶၢၼ်ၸႂ်တင်းတၢႆၵူၺ်းဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၽြႃးပဵၼ်ၸဝ်ႈႁႃမႃးဢၼ်လွတ်ႈၶၢၼ်ၸႂ်လႆႈတင်းတၢႆလႆႈ မီးသင်ၼႆ မီးသဵတ်ႈၸႃႇသီႇပႃးၼႆႉ။ ဢၼ်မိူၼ်ၼင်ႇႁဝ်းယၢမ်ႈယိၼ်း တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆႉ ၽြႃးပဵၼ်ၸဝ်ႈႁူႉႁၼ်သဵၼ်ႈတၢင်းလႆႈၼႆႉ ၶိုၼ်းႁေႃးပၼ်သတ်ႉတဝႃႇမႃးတင်းသဵင်ႈၼႆႉ။ ၸင်ႇဝႃႈ ႁဝ်းၵေႃႈမႃးထွမ်ႇၼႆႉ ႁဝ်းမႃးထွမ်ႇသင်လီလီၼႆႉ မႃးထွမ်ႇသဵတ်ႈၸႃႇသီႇပႃးၼႆႉ ၸွင်ႇၸႂ်ႈ။ ပေႃးပဵၼ်ၸိူင်ႉတြႃး ယၢပ်ႇဢႃႈ ဢမ်ႇယၢပ်ႇဢႃႈ။ ပေႃးပွင်ႇတႄႉ ဢမ်ႇယၢပ်ႇ၊ ပေႃးဢမ်ႇပွင်ႇ ယၢပ်ႇၼေႃႈ။ ၵွပ်ႈပိူဝ်ႈႁဝ်းပေႃးပွင်ႇၼႆ ႁဝ်းတေလႆႈမႃးႁဵတ်း ပႃႇရမီႇႁဝ်းပေႃးတဵမ်ၼႆ တႃႇၼၵေႃႈ ႁဝ်းလူဝ်ႇမႃးႁဵတ်း၊ သီႇလၵေႃႈ ႁဝ်းလူဝ်ႇမႃးႁဵတ်း၊ သမထပဝႃႇသၼႃႇၵေႃႈ ႁဝ်းလူဝ်ႇမႃးႁဵတ်းၼႆ ၼႂ်းဢေႃးၵႃႇသ ပေႃးတဵမ်ဢႃႈ တဵမ်ထူၼ်ႈဢႃႈ ၼႃႇ မၼ်းတဵမ်ထူၼ်ႈလီလီလႄႈ။ ဢေႃးၵႃႇသ ဢေႃးၵႃႇသ ဝႃႈမၼ်းမီးလႄႈ ပုတ်ႉထၽႃႇသႃႇႁဝ်းၵူၺ်း။ ၵမ်းၼႆႉၼႆႉ မိူၼ်ၼင်ႇဝႃႈ ႁဝ်းလႆႈဝႆႈဢေႃးၵႃႇသ ဢေႃးၵႃႇသၼႆႉ ၶိင်းႁဝ်းၶဝ် လၢႆးၶဝ်ႁူႉဢႃႈ ဢေႃးၵႃႇသ ဝႃႈသင်။ ဢေႃးၵႃႇသ သူတေဝႃႈ ဢေႃးၵႃႇသ။ မဵဝ်းသင်ၵေႃႈ ဢမ်ႇဝႃႈ ပေႃးဝႃႈ မိူၼ်ၼင်ႇဝႃႈ ဢွၵ်ႇဝႃႇမႃး ၶဝ်ႈဝႃႇ ႁဝ်းၵႂႃႇယွၼ်းၵၼ်ႇတူဝ် မႃးၵၼ်ႇတူဝ်ယႃႈႁဝ်းဝႃႈ တေမႃးၵၼ်ႇတူဝ်လူင်ႁဝ်းဝႃႈ မႃးသူင်ႇၵိၼ်သူင်ႇလူႇၼႆ ႁဝ်းဢမ်ႇၵၼ်ႇဝႃႈဢၼ်တၢင်းဢႃႈ။ မႃးယွၼ်းၵၼ်ႇတူဝ် ဢူႈႁဝ်းဝႃႈ မႄႈႁဝ်းဝႃႈ လူင်ႁဝ်းယႃႈ ႁဝ်းမႃးယွၼ်းၵၼ်ႇတူဝ် ၼႆၵေႃႈ မႃးယွၼ်းၵၼ်ႇတူဝ် ပွင်ႇဝႃႈ မႃးယွၼ်းၵၼ်ႇတူဝ် ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈၼႆႉ မၢႆၼိုင်ႈ ႁဝ်းမႃးယွၼ်းၵၼ်ႇတူဝ်။ ၵမ်းၼႆႉၼႆႉ မၢႆသွင်မႃးၼႆႉ ပေႃးႁဝ်းဝႃႈၼႆႉ ၵမ်းၼႆႉ ႁဝ်းသမ်ႉၵူဝ်ၽိတ်းသင် ၵူၼ်းႁဝ်းဢႆႈၼႆႉ ပုထုဇိၼ်ႇၼႆႉၼႆႉ ၸႂ်ႁဝ်းမဵဝ်းဢမ်ႇလီ ၶႂ်ႈဝူၼ်ႉသင် မေႃၵႂႃႇဝူၼ်ႉၸူဝ်ႉ ပေႃးၸႂ်ႁဝ်းဝူၼ်ႉၸူဝ်ႉ သူၽေႃးသမ်ႉတေလၢတ်ႈၸူဝ်ႉ ပေႃးသူၽေႃးလၢတ်ႈၸူဝ်ႉ တူဝ်သမ်ႉတေႁဵတ်းၸူဝ်ႉၼႆ ၵူဝ်လႆႈၽိတ်းသေ ၵႃႇယၵမ်ႇ တူဝ် ဝၸီႇၵမ်ႇ သူပ်း မၼေႃးၵမ်ႇ ၵူဝ်လႆႈဝူၼ်ႉၽိတ်းဝူၼ်ႉပိူင်ႇၼႆ ၸႂ်ႁဝ်းလၢႆ မၼ်းလႆႈၵူဝ်တႄႉတႄႉ ၵူဝ်ဢမ်ႇႁူႉဢမ်ႇႁၼ်လႄႈၼႆ ႁဝ်းမႃးယွၼ်းသုၵ်ႉယွၼ်းသီ ယွၼ်းလီယွၼ်းပဵၼ် ၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဝ်းၸွင်ႇယၢမ်ႈႁဵတ်းၸူဝ်ႉ ၸွင်ႇယၢမ်ႈဝႃႈၸူဝ်ႉ ဢၼ်ၽိတ်းမၼ်း ၸွင်ႇယၢမ်ႈဝူၼ်ႉၸူဝ်ႉၼႆ ႁဝ်းၶိုၼ်းထတ်းသၢင်ၸႂ်ႁဝ်းၵေႃႈလႆႈ ၸႂ်ႈဢမ်ႇၸႂ်ႈ။ မၢင်ပွၵ်ႈ ႁဝ်းလင်ထွမ်ႇတြႃး တူဝ်ၵႆႇ ၸႂ်ၵႂႃႇမီးလႂ်သူၼ်ၵေႃႈ တွင်းမီး ၵႂႃႇမီးႁႂ်ႈလႆႈလႂ်လႃႈ ပေႃးတြႃးႁူဝ်ယၢဝ်း ႁဵၼ်းပေႃးၶႂ်ႈၸႃႉ ၸိူဝ်းၵေႃႈ မၼ်းပဵၼ်ၼႆ ၸိူဝ်းၼႆႉ ၵွပ်ႈပိူဝ်ႈၵူဝ်လႆႈပဵၼ်ၸိူဝ်းၼႆႉ ၸင်ႇဝႃႈ ႁဝ်းမႃးယွၼ်းၵၼ်ႇတူဝ် ၽြႃးတြႃးသင်ႇၶႃႇၼႆႉ ၵမ်းၼႆႉ ယွၼ်းမႃးယွၼ်းသုၵ်ႉယွၼ်းသီ တွၼ်ႈၼႆႉယွၼ်းပဵၼ် ၵမ်းၼႆႉၼႆႉ ၽွၼ်းလီဢၼ်ႁဝ်းမႃးဝႆႈလၢႆဢႆႈ မၼ်းပႅတ်ႇဢလၢႆယဝ်ႉၵႂႃႇ ဢမ်ႇၸႂ်ႈ လႆႈပႅတ်ႇမဵဝ်းဢႃႈ။ ဢၵျူဝ်းႁဝ်းဝႆႈ ၽြႃးတြႃးသင်ႇၶႃႇၼႆႉ ႁဝ်းလႆႈပႅတ်ႇမဵဝ်းၼေႃႈ။ ၼႂ်းပႅတ်ႇမဵဝ်းဢၼ်ၼႆႉ ႁဝ်းႁဵတ်းသင်ၵေႃႈ ႁဝ်းလူဝ်ႇႁူႉ ႁဝ်းလႆႈၽွၼ်းလီၼၼ်ႉၼႃႇ ၼႃႇ။ ဢၼ်ႁဝ်းမႃးၼႆႉၵေႃႈ ၵွပ်ႈပိူဝ်ႈၶႂ်ႈလႆႈၽွၼ်းလီ ၸင်ႇမႃးၼႆႉ။ ပေႃးႁဝ်းႁူႉတီႈပွင်ႇမၼ်းၼႆႉ ႁဝ်းမီးႁႅင်းၸႂ်ႁဵတ်းဢႃႈ။ ၸင်ႇၼႆ ႁဝ်းလူဝ်ႇမႃးႁဵတ်းသင်ၼႆ ႁႅင်းသတ်ႉထႃႇႁဝ်းလူဝ်ႇႁႅင်းယႂ်ႇ ႁႅင်းယုမ်ႇယမ်လူဝ်ႇယႂ်ႇ။ ၼႂ်းသတ်ႉထႃႇၼၼ်ႉၼႆႉ ႁဝ်းလူဝ်ႇမီးပႃးပိင်ႇၺႃႇ။ ပေႃးႁဝ်းမီးသတ်ႉထႃႇလၢႆလၢႆ မီးပိင်ႇၺႃႇၼႆ မၼ်းၸၢင်ႈပိူင်ႈၵႂႃႇ။ ၸင်ႇဝႃႈ သတ်ႉထႃႇလႄႈပိင်ႇၺႃႇ ႁဝ်းလူဝ်ႇတူၺ်းၵၼ်။ ပေႃးဝႃႈပိင်ႇၺႃႇၼႆႉ ႁဝ်းလူဝ်ႇႁူႉၼႃႇ လူဝ်ႇႁူႉၵုင်ႇၽြႃးပဵၼ်ၸဝ်ႈ။ ၵမ်းၼႆႉၼႆႉ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽႃႇယဝ်ႉဝႃႈ မၢႆၼိုင်ႈၼႃႇ။ ၸုမ်းၽီတေႇဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉဝႃႈ။ ႁၢင်ႈလီၼမ် ႁၢင်ႈလီၼင်ႇဢၼ်ၶမ်းမီးၶၼ် ၽႂ်ႁၼ်ႁၵ်ႉပႅင်းယဝ်ႉ။ ဢူၺ်းလီၵိုမ်းၼႃႇ ၸိုဝ်ႈလိုဝ်းဝႃႈ လႆႈၵႂႃႇၵူႈၸၢတ်ႈယဝ်ႉ။ ၼင်ႇၼႆ ပႅတ်ႇထႃႇၽွၼ်းၽလႃႇ တႃႇၵေႃႉဢိင်ပိုင်ႈယဝ်ႉ။ ၼႆႉ ႁဝ်းမႃးဝႆႈၽြႃးတြႃးသင်ႇၶႃႇၼႆႉ ႁဝ်းလႆႈသင် လႆႈလၢႆမဵဝ်း လႆႈပႅတ်ႇမဵဝ်း ဢမ်ႇၸူမ်းဢႃႈ။ ပေႃးမဵဝ်းႁဝ်းတေလႆႈ ၶၢၼ်ႉဝႆႈဢႃႈ ဢမ်ႇၶၢၼ်ႉဝႆႈဢႃႈ။ ႁဝ်းၵႆႉဝႆႈမႃး ဢေႃႈ ဢၵျွင်းႁဝ်းလႆႈၶႆႈၼႆ ႁဝ်းဢမ်ႇတွင်းသင်ၵေႃႈ ဢေႃႈ ၵႂႃႇဝႆႈ ပေႃးၸၢတ်ႈတေမႃးၵေႃႈ တေႁၢင်ႈလီမိူၼ်ၶမ်းဢေႃႈၼႆ ၵေႃႈလူဝ်ႇၵႆႉဝႆႈဢႃႈၼႆ ၸႂ်ႈဢမ်ႇၸႂ်ႈ။ ၶုၼ်ၽီလၢင်းၽီၶဝ် သုမ်းၼူဝ်ႇသိုဝ်ႉၶူဝ်းမဵဝ်းႁဝ်း လီဢႃး မိူဝ်ႈၵၢမ်ႇပဵၼ်ၶမ်းလၢႆလၢႆဢႃႈ။ ၸင်ႇဝႃႈ ဢုမ်ၶမ်းဢႆႈ ဢေႃႈ တႃႇၼမၼ်းပဵၼ်ဢုမ်ၶမ်းၼႃႇ တႃႇၼပဵၼ်ဢုမ်ၶမ်း သိၼ်ထမ်းသမ်ႉပဵၼ်ၶူဝ်လၢႆး ၵၢႆႇၶိုၼ်ႈမိူင်းၽီ။ ၸင်ႇဝႃႈ တႃႇၼလႄႈသီႇလ လူဝ်ႇၸွမ်းၵၼ်ၵႂႃႇ ၸႃႉ။ ၽႃႇဝၼႃႇတႄႉ တႃႇပူၼ်ႉယၢၵ်ႈပူၼ်ႉၶီဝႃႈၼႆ။ သၢမ်မဵဝ်း ႁဝ်းလူဝ်ႇႁဵတ်း။ လီယဝ်ႉၼႆ ႁဝ်းသမ်ႉလႆႈပႅတ်ႇမဵဝ်းၼႆ။ ၵမ်းၼႆႉ ၽွၼ်းလီဢၼ်ႁဝ်းမႃးဝႆႈၼႆႉ ဢၼ်ႁဝ်းဢမ်ႇၶႂ်ႈသမ်ႉမီးလၢႆမဵဝ်း မီးႁူၵ်းမဵဝ်း။ မိူဝ်ႈၵႆႈဢၼ်သိူဝ်းၶဝ်ဝႃႈ သမ်ႉဝႃႈလႄႈ ႁႂ်ႈၸဵဝ်းလႆႈပူၼ်ႉ ဝႃႈလႄႈ ဝႃႈၵႃႈလႂ် ဝႃႈၵႃႈလႂ်။ ဢပႄႇသီႇပိူင် ဢွၼ်ဝႃႈ ၼၢႆးၶဝ်ၶိင်း ဢွၼ်ဝႃႈလႄႈ ဢွၼ်ဝႃႈလႄႈ ႁႂ်ႈၸဵဝ်းလႆႈပူၼ်ႉ ၽွၼ်းလီဢၼ်ႁဝ်းဝႆႈၼႆႉ ဝႆႈၼႃႇ ၸဝ်ႈသၢမ်ပႃး ႁႂ်ႈပူၼ်ႉ ဢပႄႇသီႇပိူင် ၵၢပ်ႈသၢမ်ပိူင် ႁိင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႅတ်ႉသၼႃႇတြႃးႁႃႈပိူင် ၸိူဝ်းၼၼ်ႉသေလႄႈ ၵိူတ်ႇထႆႈ ၵိူတ်ႇထႆႈ ၼႆပဵၼ်ၵၼ်ႈၼိုင်ႈ။ ဢေႃးၵႃႇသ မီးသၢမ်ၵၼ်ႈၼႃႇ။ မိူဝ်ႈၵႆႈဢႃႈ ဝႆႈရတၼႃႇၸဝ်ႈသၢမ်ပႃး လႆႈပႅတ်ႇပိူင်၊ ၵမ်းၼႆႉ ဢၼ်ႁဝ်းဢမ်ႇလူဝ်ႇသမ်ႉ မီးႁူၵ်းပိူင်၊ ဢပႄႇသီႇပိူင်၊ ဢပႄႇသီႇပိူင် ႁႂ်ႈမီးသီႇဢၼ် ဝႃႈၸႅတ်ႈ ငရၢႆး သတ်း ပိၵ်ႉတႃႇ ဢသူႇရၵႄႇ၊ ဢသူႇရၵႄႇ ပဵၼ်ပိၵ်ႉတႃႇလူင်။ ပေႃးမႃးႁူပ်ႉၸူး ငရၢႆး သတ်း ပိၵ်ႉတႃႇ ၸိူဝ်းတုၵ်ႉၶပျေႃႇ ၶဝ်ဢၼ်ယူႇလႆႈ ၶဝ်ၵၢမ်ႇၶဝ်လၵ်း ယူႇဝႆႉလႄႈ ႁဝ်းမႃးပဵၼ်ၵူၼ်းၼႆၼႆႉ ၵၢမ်ႇႁဝ်းလီ ၼေႃႈ၊ ၵၢမ်ႇႁဝ်းလီ သူင်ႇမႃးထိုင်မိူင်းၵူၼ်း။ ၵၢမ်ႇႁဝ်းလီတင်းၶႆႈငဝ်းလႄႈ ႁဝ်းသမ်ႉတေမႃးႁဵတ်းၵၢၼ်မိူင်းၵႂႃႇ မၼ်းၸူဝ်ႈ ဢိတ်ႇသရႃႇ ၵၢမ်ႇႁဝ်းတႄႉတႄႉ ၸႂ်ႈဢမ်ႇၸႂ်ႈ။ ၵၢမ်ႇႁဝ်းလီၶႆႈၼေႃႈ တေလူဝ်ႇ ၸင်ႇၼႆ လႂ်လေႃးၵလၢႆ ၽေးလမ်ႉဝႃႈ ၽေးၾႆးဝႃႈ ၸႂ်ႈ ၽေးယေႃးၵႃႇဝႃႈ ၽေးလင်လိၼ်သၼ်ႇဝႃႈ ၽေးပၢင်တိုၵ်းဝႃႈ ႁဝ်းၸႂ်ႉၺႃးဝႃႈ ၵွပ်ႈသင်ၺႃး ၵၢမ်ႇႁဝ်းလီဢႃႈ။ ပေႃးဝႃႈႁဝ်းသမ်ႉဢမ်ႇထိင်းသူပ်း ဢမ်ႇထိင်းၸႂ်ၼႆ ၶႂ်ႈၺႃးၵေႃႈလီၺႃး ၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ၸင်ႇဝႃႈ ႁဝ်းမႃးထွမ်ႇတြႃးလၢႆ ႁဝ်း တြႃးဝႃႈၼႆ ဝႃႈသင်လႄႈ တေလႆႈမူၼ်ႉမႄးၸႂ် မူၼ်ႉမႄးၸႂ် ပိူင်လူင်ပဵၼ်ၸႂ်ဝႆႉ ဢၼ်လူဝ်ႇမူၼ်ႉမႄး ဢမ်ႇမီး မီးလူဝ်ႇမူၼ်ႉမႄးၸႂ် ၸႂ်ၶုၼ်ႁဝ်းဢႃႈၼႆႉ ယႃႇႁဵတ်းၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်မၼ်းၶၢဝ် မီးသၢမ်ဢၼ်ဝႆႉ။ ယႃႇပေႁဵတ်းၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်မၼ်းၶၢဝ်ၼႆႉ မီးသၢမ်ဢၼ်ဝႆႉ။ ၸင်ႇဝႃႈ မိူဝ်ႈႁဝ်းမႃးသင် ႁဝ်းမႃးသီၸႂ် မႃးသီၸႂ်ႁဝ်း ၼႃႇ ႁႂ်ႈမၼ်းၶၢဝ်ၼႃႇ။ ၵမ်းၼႆႉၼႆႉ လႄႈ ပဵၼ်သီပိူင်ဢၢႆႈၼႆႉ ႁဝ်းၵေႃႈဢမ်ႇၶႂ်ႈၵႂႃႇ။ ၵမ်းၼႆႉ ႁဝ်းထိုင်မႃးမိူင်းလႂ် ႁဝ်းထိုင်မႃးမိူင်းၵူၼ်း ႁဝ်းမႃးပဵၼ်ၵူၼ်းယဝ်ႉ။ မိူင်းၵူၼ်းၼႆႉ မၼ်းပဵၼ်တၢင်းၽေဢႃႈ။ ပေႃးႁဝ်းၵႂႃႇၸွမ်းၸႂ် ပေႃးႁဝ်းဢမ်ႇမႄးၸႂ်လႆႈ တေၶိုၼ်းလူင်းၵႂႃႇ။ ၵမ်းၼႆႉ ႁဝ်းမႃးၶတ်းလႄႈ ႁႂ်ႈမၼ်းၶိုၼ်ႈၵႂႃႇ တၢင်းၽေ တေၶိုၼ်ႈၼႃႇ မိူင်းၽီဢႃႈ တေလူင်းၵႂႃႇၼႆႉ ႁဝ်းတေလႆႈႁူႉၵမ်းလဵဝ်ၼႃႇ။ ဢၼ်ႁဝ်းမႃးႁဵတ်းၼႆႉ ႁဝ်းၶႂ်ႈၶိုၼ်ႈတၢင်းၼိူဝ်ၼႃႇ ၸႂ်ႈဢမ်ႇၸႂ်ႈ။ ၼႆႉႁွင်ႉဝႃႈ သၵ်ႉၵ မိူင်းၽီႁူၵ်းၽုင်ႇ။ ၵမ်းၼႆႉၼႆႉ ဢပႄႇသီႇပိူင်ၼႆႉ ႁဝ်းလွတ်ႈလႆႈဢႃႈ ၸွင်ႇၼႆႉၼႃႇ။ ဢပႄႇသီႇပိူင် ၵၢပ်ႈသၢမ်ပိူင် ၵၢပ်ႈသၢမ်ပိူင်ဢၼ်ၼႆႉ ပေႃးဝႃႈၶႂ်ႈပဵၼ်ၼႆႉ ၸွင်ႇၼႆႉ ၵၢပ်ႈဢိုပ်း ၵၢပ်ႈတိုၵ်း ၼႃႇ ၵၢပ်ႈဢိုပ်း ၵၢပ်ႈတိုၵ်း ၵၢပ်ႈယေႃးၵႃႇ ၺႃးဢႃႈ ၸွင်ႇၼႆႉ ယေႃးၵႃႇ 19 ၵေႃႈပဵၼ်ဢႃႈ ၼႃႇ တိုၵ်းၵေႃႈပဵၼ်ဢႃႈ။ မၢင်တီႈ ပေႃးဢိုပ်းဢႃႈ ႁဝ်းၸိူဝ်းမၼ်းပဵၼ်ၼႆ ၵၢမ်ႇႁဝ်းလီ ၵွပ်ႈပိူဝ်ႈႁဝ်းသင် တႃႇၼၵေႃႈ ႁဝ်းႁဵတ်းလမ် သီႇလၵေႃႈ ႁဝ်းမီးၼႆ ၸိူဝ်းႁဝ်းလႆႈသႅမ်သႃႇတႄႉတႄႉ ႁဝ်းလူဝ်ႇၸူမ်း မၢႆၼိုင်ႈ ႁဝ်းလူဝ်ႇၸူမ်းတူဝ်ၸဝ်ႈၵဝ်ႇ ၼႃႇ။ ၵရုၼႃႇ လူဝ်ႇမီးလူဝ်ႇတူဝ်ၸဝ်ႈၵဝ်ႇ လူဝ်ႇမီးဢီႇလူတူဝ်ၸဝ်ႈၵဝ်ႇ လူဝ်ႇၸူမ်းလူတူဝ်ၸဝ်ႈၵဝ်ႇဢႃႈ။ ၵမ်းၼႆႉ ၵၢပ်ႈသၢမ်ပိူင် ႁိင်းၵၢတ်ႈပႅတ်ႇပိူင်ဝႃႈၼႆႉ ႁိင်းၵၢတ်ႈၼႆႉ ပွင်ႇဝႃႈသင်ၼႆ မိူၼ်ၼင်ႇဝႃႈ ဢပႄႇသီႇပိူင်ၼႆႉ သီႇဢၼ် ၵမ်းၼႆႉ မိူၼ်ၼင်ႇဝႃႈ မိူင်းၼီႇၵတူဝ်းၶဝ် ႁူဝ်မိူင်းပၢႆမႆႉဝႃႈ ၵႂၢမ်းတႆးဝႃႈ တီႈဢမ်ႇမီးၽြႃးတြႃးသင်ႇၶႃႇ ဢမ်ႇလႆႈထွမ်ႇတြႃးမဵဝ်း တေလႆႈထွမ်ႇဢႃႈ ဢမ်ႇလႆႈထွမ်ႇၼႃႇ။ ပေႃးဢမ်ႇလႆႈထွမ်ႇမႃး တႃႇတေလႆႈမၵ်ႉလႆႈၽူဝ်ႇ မၼ်းဢမ်ႇမီးၼႆ တႃႇတေမေႃမူၼ်ႉမႄးၸႂ် ဢမ်ႇမီး။ ၵမ်းၼႆႉၼႆႉ ႁိင်းၵၢတ်ႈပႅတ်ႇပိူင် ၵမ်းၼႆႉသမ်ႉၼႆႉ ၵိူတ်ႇမႃးသမ်ႉဢမ်ႇတဵမ်ထူၼ်ႈ ၸိူဝ်းၵေႃႈ မိူၼ်ဢဝ်ႁူလူၵ်ႈတႃမွတ်ႇ ၸိူဝ်းၵေႃႈ ဢမ်ႇလႆႈတြႃးလႆႈ။ ၵမ်းၼႆႉ သမ်ႉထႅင်ႈဢၼ်ၼိုင်ႈ သၢင်ငဝ်း ၵႂၢမ်းတႆးဝႃႈ မိူဝ်ႈယူႇမိူင်းၵူၼ်းၼႆႉ ၵျၢင်ႉသမထႁေ ၸႅၵ်ႇယုၵ်ႉၸႅၵ်ႇၼၢမ်ႇႁေ ၶိုၼ်ႈၵႂႃႇမိူင်းသၢင်ငဝ်း ယုၵ်ႉၵႂႃႇယူႇႁင်းမၼ်းဢွင်ႇ ၼၢမ်ႇၵႂႃႇယူႇႁင်းမၼ်းဢွင်ႇ ႁဝ်းမီးယုၵ်ႉတင်းၼၢမ်ႇဝႆႉ။ ပေႃးမႃးဝႃႈ ၵႂၢမ်းတႆးဝႃႈ တူဝ်တင်းၸႂ် ယုၵ်ႉတင်းၼၢမ်ႇ ဢၼ်ႁဝ်းလင်တုၵ်ႉသုၵ်ႉၵေႃႈ ပဵၼ်ယုၵ်ႉ ၸႂ်ႈဢမ်ႇၸႂ်ႈ။ ဢၼ်ႁဝ်းႁူႉဢၼ် ၼၢမ်ႇ မီးသွင်ဢၼ်ၵူၺ်း ၸႅၵ်ႇလႆႈတင်းသွင်ဢၼ်ၼႃႇ။ ပေႃးဝႃႈၶဝ်ႁဵတ်းသမထယဝ်ႉလႄႈ ၸႅၵ်ႇႁေ ပေႃးၶဝ်တၢႆမႃးၵေႃႈ ယူႇမိူင်းသၢင် ၵမ်းၼႆႉ ယုၵ်ႉတင်းၼၢမ်ႇ ၵႂႃႇတူၺ်းၵၼ် ဢမ်ႇတူၺ်းၵၼ်ဢဝ်လႆႈ။ ၼၢမ်ႇယူႇႁင်းမၼ်း ယုၵ်ႉယူႇႁင်းမၼ်း။ ၼၢမ်ႇၼႆႉ တီႈတႃသမ်ႉပႃးၵႂႃႇတီႈၼၢမ်ႇ၊ ယုၵ်ႉ ႁူသႂ်သမ်ႉၵိူတ်ႇလႆႈတီႈယုၵ်ႉ ဢမ်ႇငိၼ်း။ တီႈၼၢမ်ႇၵေႃႈဢမ်ႇငိၼ်း တီႈယုၵ်ႉၵေႃႈဢမ်ႇငိၼ်း။ လင်ၼႆႉ လီဢၢမ်းဢႃႈ ၼႃႇ ၵျၢင်ႉသမထၶိုၼ်ႈၵႂႃႇ ၸင်ႇဝႃႈသၢင်ႇငဝ်း။ ၽြႃးပဵၼ်ၸဝ်ႈ ဢမ်ႇၸၢင်ႈႁေႃးတြႃး၊ ပေႃးဢမ်ႇၸၢင်ႈႁေႃးတြႃးၼႆ ၶဝ်ဢမ်ႇၸၢင်ႈလႆႈတြႃး။ မိူင်းသၢင်ႇငဝ်း ယုၵ်ႉယူႇႁင်းယုၵ်ႉ ၼၢမ်ႇယူႇႁင်းၼၢမ်ႇ။ ပေႃးၶႂ်ႈ ပေႃးပႅင်ႇမႃးတႅၵ်ႈၸိူင်ႉၼႆၼႆ ပေႃႇလီႇတင်းဢိင်ႇၸိၼ်ႇၼႃႇ ၵႃးႁၼ်ဢေႃႈ။ ပေႃႇလီႇႁင်းပေႃႇလီႇ ဢိင်ႇၸိၼ်ႇႁင်းဢိင်ႇၸိၼ်ႇ ၸႂ်ႈဢၼ်လဵဝ်ၵၼ်ဢေႃႈ။ ပေႃးၽၢတ်ႇၵၼ်ၵႂႃႇ ၶဝ်တေႁူႉလႆႈဝႃႈ ႁဝ်းၵေႃႈ ပေႃးၽၢတ်ႇၵၼ်ၵႂႃႇ ဢမ်ႇႁူႉလႆႈ။ ဢၼ်ၼႆႉ ၼႂ်းမိူင်းသၢင်ႇငဝ်း လေႃးၵၼႆႉ ႁဝ်းဢမ်ႇႁူႉ မီးတင်းၼမ်ၼႃႇ။ ၼႆႉပဵၼ်ႁဵတ်းၵၢၼ်ပႅတ်ႇပိူင် ၶဵၼ်လူင်ႁႃႈပိူင်ၼေႃႈ။ ၶဵၼ်လူင်ႁႃႈပိူင်ၼႆႉ မိူၼ်ၼင်ႇဝႃႈ ၵၢပ်ႈၸိူင်ႉၼႆ မၼ်းပဵၼ်ၺႃးၶဵၼ်ၼႃႇ။ ႁဵတ်းၵၢၼ်ပႅတ်ႇပိူင် ၶဵၼ်လူင်ႁႃႈပိူင်ၼႆႉ ၶဵၼ်ၼႆႉၼႆႉ မၼ်းပဵၼ်ၶဵၼ် မိူၼ်ၼင်ႇဝႃႈ ၵၢပ်ႈၸိူင်ႉၼႆၼႆႉ ၶုၼ်မိူၵ်ႈၶုၼ်လိူင်ႇၼႃႇ။ ၸိူဝ်းၼႆႉၼႆႉ သမ်ႉၶဵၼ်ၼင်ႇၼႆ ၽေးတၵႃႉၽေး ၶုၼ်မိူၵ်ႈၶုၼ်လိူင်ႇ လုၵ်ႈလၢင်းဝႃႈယၢပ်ႇ ၸႃႉၵႂႃႇတႄႉ ၽေးၼမ်ႉၽေးၾႆးၸေး မၼ်းပဵၼ်ၶဵၼ်ဢၼ်လႂ် ဢၼ်ႁဝ်းဝႃႈၼႆႉ ၶဵၼ်လူင်ႁႃႈပိူင်။ ဝိပတိတြႃးသီႇပိူင် ဝိပတိတြႃးသီႇပိူင် ပေႃးသင်ၼႆ ၵႃႇလဝိပတိၼႆၵေႃႈ မၼ်းပဵၼ်လၢႆၵေႃႈဝႃႈ ၵၢပ်ႈသုၵ်ႉသၵ်ႉလၢႆၼႃႇ။ ဢုပတိဝိပတိ ဢၼ်ဝႃႈ ဢုပတိဝိပတိ ဢၼ်ဝႃႈ ၵိူတ်ႇမႃး ဢမ်ႇထူၼ်ႈထႄႉ ႁူလူၵ်ႇတႃမွတ်ႇ။ ၵူၼ်းႁူလူၵ်ႇတႃမွတ်ႇၼႆႉ တေမႃးႁဵတ်းၵၢၼ်ႁဵတ်းၵုသူဝ်ႇလႆႈဝႃႈ ဢမ်ႇလႆႈ၊ တေမႃးထွမ်ႇတြႃးၵေႃႈ ဢမ်ႇလႆႈၼႆ။ ၼႆၵေႃႈ မၼ်းပႃးလႄႈ ႁဵတ်းၵၢၼ်ပဵၼ်ပိူင် မၼ်းပႃးလႄႈၼႆ။ ၵမ်းၼႆႉ ၵတိဝိပတိၼႆႉ ပေႃးႁဝ်းတၢႆၵႂႃႇ တေထိုင်ထႆႇၼႆၵေႃႈ ႁဝ်းဢမ်ႇႁူႉ။ ဢၼ်ၼႆႉဢၼ်ၼိုင်ႈ။ ၵမ်းၼႆႉ ပယောၵဝိပတိ ဢၼ်ဝႃႈၼႆႉ လၢႆသမ်ႉလိုၵ်ႉဢဵၼ်။ ပယောၵဝိပတိ ဢၼ်ဝႃႈ မိူၼ်ၼင်ႇဝႃႈ လုၵ်ႈႁဝ်းလၢင်းႁဝ်း ႁဝ်းထွၵ်ႈၶဝ်ယူႇၵျွင်းလႆႈယူႇ၊ ငိုၼ်းၵေႃႈ ႁဝ်းတႃႇလိူင်ႇလႆႈယူႇ၊ ဢူႉမႄႈထွၵ်ႈမၼ်း။ ၵူၺ်းၵႃႈ ၶဝ်သမ်ႉဢမ်ႇၶတ်းၸႂ်လိၵ်ႈလၢႆးႁေ ဢမ်ႇလႆႈၶူးလႆႈပွႆးၵႂႃႇ မၼ်းၸႂ်ႈဢပျၢတ်ႈဢူႉမႄႈ။ ၸႂ်ႈဢမ်ႇၸႂ်ႈ။ တေပဵၼ်ဢပျၢတ်ႈဢူႉမႄႈ ဢပျၢတ်ႈလုၵ်ႈလၢင်းဢႃႈ။ ၼႆႉ ဝိပတိသီႇပိူင်ၼႆႉၼႃႇ။ ၵမ်းၼႆႉၼႆႉ ၼႂ်းသႃႇသၼႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉ သဵၼ်ႈတၢင်းဢွၵ်ႇမီးယဝ်ႉ။ ႁဝ်းသမ်ႉဢမ်ႇၶတ်းၸႂ်ဢွၵ်ႇၼႆ ဢပျၢတ်ႈၼႆႉပဵၼ်ဢပျၢတ်ႈၽြႃးပဵၼ်ၸဝ်ႈ ဢပျၢတ်ႈႁဝ်းဢႃႈ။ ဢၼ်ၼႆႉႁဝ်းလူဝ်ႇႁူႉဢႃႈ။ ဢေႃႈ ၼႆ ၽြႃးပဵၼ်ၸဝ်ႈပေႃးႁေႃးမႃးယဝ်ႉၼႆ တေဢဝ်ထၢၼ်ႈမႃး ၸဝ်ႈၶဝ်ၶိုၼ်းသိုပ်ႇႁေႃးမႃးတူဝ်ႈၸဵမ်ၵမ်းၼႆႉ ၼႆ ႁဝ်းသမ်ႉဢမ်ႇၶတ်းၸႂ်ဢွၵ်ႇႁႂ်ႈတႄႉ မၼ်းတေပဵၼ်ဢပျၢတ်ႈႁဝ်းၼႆ။ ၸင်ႇလႆႈတႄႉ ႁဝ်းၵေႃႈဢွၼ်မႃးၶတ်းၸႂ်ၸႃႉ။ တြႃးႁဝ်းလူဝ်ႇၵႆႉထွမ်ႇၼၼ်ႉၼႃႇ။ ထွမ်ႇ ဢၼ်ဢွၵ်ႇတႄႉၵေႃႈ မၼ်းပဵၼ်သဵတ်ႈၸႃႇသီႇပႃးၼႆႉ။ ၵမ်းၼႆႉ ဝိပတိသီႇပိူင် ပျႅတ်ႉသၼႃႇတြႃးႁႃႈပိူင် ပျႅတ်ႉသၼႃႇတြႃးႁႃႈပိူင်ၼႆၵေႃႈ ဢေႈယဝ်ႉ မိူၼ်ၼင်ႇဝႃႈ ပျႅတ်ႉသၼႃႇတြႃးႁႃႈပိူင်ၼႆႉ ၺႃႇတိပျႅတ်ႉသၼႃႇၼႆႉ ၸိူဝ်ႉၶိူဝ်းႁဝ်းသဵင်ႈၵႂႃႇ ပီႈႁဝ်းၼွင်ႉႁဝ်းသဵင်ႈၵႂႃႇ ႁဝ်းဢမ်ႇႁႆႈဢႃႈ။ ဢူႈႁဝ်းမႄႈႁဝ်းသဵင်ႈၵႂႃႇ ဢမ်ႇႁႆႈဢႃႈ။ ၼႆႉ ပီႈႁဝ်းၼွင်ႉႁဝ်းသဵင်ႈၵႂႃႇ ႁဝ်းဢမ်ႇႁႆႈ။ ယႃႇပေဝႃႈသင် တူဝ်တႆးၵေႃႉႁဝ်းသဵင်ႈၵေႃႈႁႆႈ၊ မၢင်ၸိူဝ်း ငူဝ်းၵႂၢႆးၶဝ်သဵင်ႈ တင်းႁႆႈဢႃႈ။ တႃႇယေႃးသဵၼ်ႈၼၼ်ႉၼႃႇ။ ၵမ်းၼႆႉ ပေႃးၵႃႈပျႅတ်ႉသၼႃႇၼႆႉ ၶူဝ်းၶွင်ႁဝ်းလူႉသုမ်းၵႂႃႇၵေႃႈ ဢမ်ႇမႆႈၸႂ်ဢႃႈ။ ၼႆႉၵေႃႈ မႆႈၸႂ်ၼႃႇ။ လၢတ်ႈၸႂ်မၼ်းလမ်တႄႉ ဢူဝ်ႈ မၼ်းယၢဝ်းၼႃႇ။ ၵမ်းၼႆႉ ၺႃႇတိပျႅတ်ႉသၼႃႇ ပေႃးၵႃႈပျႅတ်ႉသၼႃႇၼႆႉ ယေႃးၵႃႇပျႅတ်ႉသၼႃႇၼႆႉ သမ်ႉပဵၼ်ယေႃးၵႃႇႁႂ်ႈတၢႆ။ ၸိူဝ်းႁဝ်းၵႂႃႇမႆႈၸႂ်လိူဝ်ၶဝ် မၼ်းၵေႃႈပဵၼ်လွၵ်ႇတူဝ်ၵူၺ်း ဢမ်ႇပဵၼ်သင်။ ပီႈႁဝ်းၼွင်ႉႁဝ်းတၢႆၵေႃႈလီ၊ ၶူဝ်းၶွင်ႁဝ်းလူႉသုမ်းၵေႃႈလီ၊ ပဵၼ်ယေႃးၵႃႇသင်တၢႆၵေႃႈလီ၊ ႁဝ်းဢမ်ႇၵႂႃႇလႄႈ ဢပႄႇသီႇၽုင်။ သီႇလပျႅတ်ႉသၼႃႇၵေႃႈမႄႈ၊ ပေႃးဝႃႈသိၼ်သီႇႁႂ်ႈလႃႈ ႁဝ်းလူႉလႆႈထိုင်ၵၼ်လႄႈ ဢပႄႇသီႇၽုင်ဢႃႈ လၢႆဢေႇဢႃႈ။ သီႇလပျႅတ်ႉသၼႃႇ သိၼ်ႁဝ်းမႃးၵမ်သိၼ်မိူဝ်ႈၵေႃႈ ဝႃႈသိၼ်ႁႃႈၼႆၵေႃႈ လူဝ်ႇႁဵတ်းၸွမ်းမၼ်းမၼ်း၊ သိၼ်ပႅတ်ႇၼႆၵေႃႈ လူဝ်ႇႁဵတ်းၸွမ်းမၼ်းမၼ်း။ ယႃႇပေၵႅင်ႉၽိတ်းၵႅင်ႉပိူၼ်ႈ။ မိူဝ်ႈၵႆႈ ၸဝ်ႈၵေႃႈႁေႃးတႃႇလူင် ဢၼ်ၼႆႉ ၸဝ်ႈတေၶိုၼ်းထၢမ် ၶိင်းၶဝ်ၼၢႆးၶဝ် တူဝ်ၸဝ်ႈၵေႃႈႁူပ်ႉမႃး မိူဝ်ႈၵႆႈ တင်းပူႇၸွင်ႇဢုပ်ႇၵၼ်။ ပေႃးႁဝ်းယူႇလႂ်သေၼႆလႄႈ ႁဝ်းတိုဝ်းဝၢၼ်ႇၶဝ်ႈဢၼ်ၼႆႉ ႁဝ်းယွင်ႈၼႆ ၵိၼ်တူဝ်ပေႃးယဝ်ႉဢႃႈ ဢမ်ႇလႆႈတမ်းဢႃႈ ဢမ်ႇလႆႈတမ်းဢႃႈ။ ပေႃးတမ်းသမ်ႉပဵၼ်သင်၊ ပေႃးဢမ်ႇတမ်းသမ်ႉပဵၼ်သင်။ ႁႃႉ ဢမ်ႇလီဢႃႈ။ ၵွပ်ႈသင်မၼ်းဢမ်ႇလီ။ ဢၼ်ၼႆႉဢႃႈ ႁဝ်းဢမ်ႇမီးပၢႆးဝူၼ်ႉ။ ၼႆႉၸဝ်ႈလႆႈၸေးတိတ်ႉမႃးႁႂ်ႈဢႃႈ။ မိူဝ်ႈၸဝ်ႈၵေႃႈ ၵႂႃႇလွၼ်ႉၵျွင်းႁႂ်ႈၸႂ်ႉၵေႃႈဝႃႈ ၶဝ်မႃးတူင်ႉၸဝ်ႈ ႁိင်းပိူၼ်ႈတမ်းဝႃႈၼႆ ၸဝ်ႈဢၢမ်းပႅတ်ႈဢႃႈ။ ႁႃး ဢမ်ႇလႆႈတမ်းလႄႈဝႃႈ။ ဢေႃႈ ဢမ်ႇလႆႈတမ်းဢႃႈ ဢမ်ႇလႆႈတမ်း။ ဢေႃႈ ဢိူဝ်ႈ လီဢႃႈ။ ၵေႃႈ ၸဝ်ႈၶုၼ်ထၢမ် ပေႃးတမ်းသမ်ႉ ဢပျတ်ႈမီးၶႂ်ႈ ပေႃးယုၵ်ႉႁႂ်ႈၸိၼ် ဢပျတ်ႈသမ်ႉ ဢဝ်သမ်ႉ ၵူႈသူလႆႈၶႂ်ႈ ဢမ်ႇႁူႉလႄႈ တင်းသဵင်ႈတႆးလိူဝ် ဢမ်ႇႁူႉလႄႈ ၵူၼ်းထဝ်ႈဢွၼ်ႁဵတ်းမႃး ဢိူဝ်ႈ။ ဢေႃႈ လၢႆးၶဝ်ဝႃႈၸိူင်ႉၼႆ ဢၼ်လႆႈသိၼ်ပႅတ်ႇပႃးဝႃႈ ယႃႇပေတမ်းဝၢၼ်ႇၶဝ်ႈလႄႈဝႃႈဝႃႈ ယႃႇပေပွၵ်ႈမွၵ်ႇ ယႃႇပေႁၢင်ႉၶိူင်ႈၼႆၵူၺ်းသႃႇ။ ၸႂ်ႈဢမ်ႇၸႂ်ႈ။ ဢိူဝ်ႈ ဢၼ်ၼႆႉ မၼ်းမီးၽွၼ်းလီသင်ဢႃႈ၊ သမ်ႉၵႂႃႇၶဵၼ်ၼႂ်းၵႅင်ႈၵွပ်ႈမၼ်းၼႆႉ။ ပေႃးပိူၼ်ႈဝႃႈ ဢိူဝ်ႈ ၵူၼ်းႁူၼူၵ်ႇတႃမွတ်ႇ ၵႅင်ႈၵမ်ၼႆ ႁဝ်းသမ်ႉၶႂ်ႈၸၢင်ႈဢဝ် ၶႂ်ႈမႃး။ ဢိူဝ်ႈ ႁဝ်းႁဵတ်းသင် ႁဝ်းလူဝ်ႇႁူႉဢႃႈ။ ၸႂ်ႈ၊ ႁဝ်းႁဵတ်းသင် ႁဝ်းလူဝ်ႇႁူႉ။ ဢိူဝ်ႈ လၢႆတူဝ်ၸဝ်ႈလႆႈၸီႉတိတ်းမႃးၼႆ ပိူၼ်ႈတူၺ်းလိၵ်ႈတူၺ်းလၢႆးသေႇသေႇဢႃႈ၊ ႁဝ်းသမ်ႉၵႂႃႇဝၢင်းပိူၼ်ႈ လႆႈလီဢၢႆလီတႄႉ။ မၼ်းလီဝႃႈ ႁဝ်းလူဝ်ႇႁူႉလီပွင်ႇမၼ်းၸႂ်ႈၼႃႇ။ ဢိူဝ်ႈ ၸိူဝ်းၵေႃႈ မၼ်းပဵၼ်သင် ဢိူဝ်ႈ မိူဝ်ႈၵႆႈၸႂ်ၶႆႈၵႂႃႇ မိူၼ်ၼင်ႇလၢႆးၶဝ် ပေႃးသူလူင်းသိူဝ်ႈၶူဝ်းမႃး မိူဝ်ႈသူမႃးၶဝ်ႈဝႃႇၼႆႉ သူပွၵ်ႈမိူဝ်းသၵ်းၵႂႃႇ မၢင်တီႈၼႆႉသၵ်း လႆႈမိူဝ်းတူပ်းဝႆႉဢႃႈ ၵႂႃႇတူပ်းဝႆႉလဵမ်ႈငၢမ်းမႃး ပေႃးဢွၵ်ႇဝႃႇမႃး ၸင်ႇလႆႈသၵ်းဢိူဝ်ႈ။ ဢဝ်ထႆႇတဵမ်ႁဵတ်းဢႃႈ။ ဢၼ်ၼႆႉၵေႃႈ မၼ်းမႃးထၢမ်ၸဝ်ႈဝႃႈ ၸဝ်ႈဝႃႈ ၶႂ်ႈထၢမ် ႁဝ်းတိုၵ်ႉပဵၼ်သိင်းဢႃႈၼေႃႈ သိင်းလူင် ၶႂ်ႈထၢမ်သိင်းႁဝ်းဝႃႈ သိူဝ်ႈၶူဝ်းဢၼ်ႁဝ်းလူင်းၶဝ်ႈဝႃႇၼႆႉ ပေႃးဢွၵ်ႇဝႃႇမႃး ႁဝ်းၸင်ႇလႆႈသၵ်းဢႃႈ ၸူဝ်ႈဝႃႈ ဢိူဝ်ႈ ၸူဝ်ႈဢိူဝ်ႈၼႆ။ မၼ်းၵေႃႈသမ်ႉၶႂ်ႈႁူႉၸူဝ်ႈၵွပ်ႈသင် မိူဝ်းသၵ်းသႃႇသပျႃးၶႃႈၼႃႇ ဢိူဝ်ႈ။ ပေႃးမႃးၵႆႉသၵ်းၼႆ သပျႃးမၼ်းမႅၼ်ႈၸႃႉၼႆ။ ဢိူဝ်ႈ ၸိူဝ်းယႂ်ႇၼႆႉ တင်းၽြႃးပဵၼ်ၸဝ်ႈသွၼ်ႁဝ်း မၼ်းၺႃးသေၶႆႈ။ ႁဝ်းသမ်ႉမႃးႁဵတ်းၸွမ်းၽိင်ႈထုင်းၼႆႉ ႁဝ်းၸိူဝ်းယႂ်ႇၼႆႉ ယူႇမိူင်းၵဝ်ႇသေႇသေႇ မိူင်းမႂ်ႇႁဝ်းမွၼ်ႇထိုင်ဝႃႈ မိူင်းၵဝ်ႇဢၼ်ပဵၼ်လႆႈ 31 ၽုင်ဢႃႈယဝ်ႉ ပိၵ်ႉတူႇပိၵ်ႉတၢႆး ငရၢႆး မိူင်းၵူၼ်း မိူင်းၽီ မိူင်းသၢင် ပၼ်ႇၶိုၼ်ႈပၼ်ႇလူင်း ပၼ်ႇၶိုၼ်ႈပၼ်ႇလူင်း ၸွမ်းလူၺ်ႈၵၢမ်ႇႁဝ်း။ ပေႃးႁဝ်းႁဵတ်းၵၢၼ်လၵ်းၵေႃႈ သမ်ႉလူင်းၵႂႃႇတၢင်းတႂ်ႈ၊ ပေႃးႁဵတ်းၵၢၼ်လီ သမ်ႉၶိုၼ်ႈၵႂႃႇ ႁႂ်ႈမၼ်းပူၼ်ႉၼႆ သီႇပွၵ်ႈ ပဵၼ်မိူင်းၵဝ်ႇႁဝ်းဝႃႈ။ ဢၼ်ႁဝ်းမႃးမိူင်းမႂ်ႇ ႁဝ်းပၼ်ႇသီႇပွၵ်ႈၵၼ်လႃႈ၊ ႁဝ်းမႃးၶႃမိူင်းမႂ်ႇၸႃႉ ၸႃႉ။ ဢိူဝ်ႈ မိူင်းမႂ်ႇလႆႈ ပေႃးႁဝ်းထိုင်ၵႂႃႇလႄႈ တုၵ်ႉၶႁဝ်းပူၼ်ႉမႅၼ်ႈမႅၼ်ႈဢေႃႈဝႃႈ ၸႂ်ႈၸႃႉ။ ဢိူဝ်ႈ ႁဝ်းပေႃးလႆႈထိုင်မိူင်းမႂ်ႇ၊ ဢၼ်မိူင်းမႂ်ႇ ႁဝ်းပေႃးယွၼ်းသူးသေႇသေႇဝႃႈ ဢိူဝ်ႈ ၼိပ်ႉပႃႇၼသ်သ ဢိူဝ်ႈ လၢၼ်ႇပဵၼ်မိူင်းမႂ်ႇဢႃႈ။ မိူင်းပူၼ်ႉ လွင်ႈၵိူတ်ႇၶၢၼ်ၸႂ်၊ လွင်ႈထဝ်ႈၶၢၼ်ၸႂ်၊ လွင်ႈၸဵပ်းၶၢၼ်ၸႂ်၊ လွင်ႈတၢႆၶၢၼ်ၸႂ်၊ ပူၼ်ႉလၢႆဢႃႈ ဢမ်ႇၸူမ်းဢႃႈ။ ဢိူဝ်ႈ တူဝ်လူင်ႁဝ်းလၢႆ တုၵ်ႉၶတႄႉတႄႉ ၶၢၼ်ၸႂ်တႄႉတႄႉ၊ လၢႆးၶဝ်လင်ႇၵၢၼ် သိင်ႇၶဝ်လင်ႇၵၢၼ် ဢမ်ႇၶၢၼ်ၸႂ်ဢႃႈ။ ၶၢၼ်ၸႂ်ၸႂ် ပဵဝ်ႇဝႆႉဢႃႈ။ ဢိူဝ်ႈ ၶၢၼ်ၸႂ်တၢၼ်ႇၼႆႉဢႃႈ၊ ဢမ်ႇၸႂ်ႈဝႃႈပဵၼ်ယေႃးၵႃႇ ၶၢၼ်ၸႂ် ၶၼ်ႇထႃႇႁဝ်းလၢႆ လႆႈတေႃး 40 ဢႃႈ ႁေႃးဝႆႉ။ သတ်ႉတဝႃႇတင်းသဵင်ႈဢႃႈ ယူႇလႄႈၶွၵ်ႈၶုၼ်တၢႆၵွႆဝႃႈ မႃႇရမိသတေႃး။ ပေႃးထိုင်သိင်ႇမၼ်းဢဝ်လႄႈ ဢဝ်ဢွၵ်ႇၵႂႃႇၾၼ်းတၢႆၵွႆဝႃႈ တၢၼ်ႇၼႆႉ ၽဝဝႃႈ ဢမ်ႇၸႂ်ႈၵွႆဝႃႈ ၽဝသင် ၸဵမ်သတ်း ၸဵမ်ၽီ ၸဵမ်ၵူၼ်း ၸဵမ်သၢင်ဢႃႈ။ လႆႈ 31 မိူင်းၵဝ်ႇလႆႈပဵၼ်မိူင်းတၢႆဢႃႈ၊ မိူင်းမႂ်ႇဢမ်ႇတၢႆဢႃႈ ဢမ်ႇၸူမ်းဢႃႈ။ ပေႃးႁဝ်းဢမ်ႇတၢႆ ဢမ်ႇၸူမ်းဢႃႈ။ ဢိူဝ်ႈ ႁဝ်းလူဝ်ႇမီးႁႅင်းၸႂ် ဢေႃႈ ဢၼ်ၵဝ်မႃးႁဵတ်းၵၢၼ်တြႃး ၵဝ်တေပူၼ်ႉတၢႆဢႃႈ ႁေဝႃႈ ၵဝ်တေပူၼ်ႉတၢႆဢႃႈ။ မိူဝ်ႈၸိၼ်ႉၶႆႈငႆႈ ဢမ်ႇပွင်ႇသင်ဢႃႈ တင်းတေတၢႆၶႃႈၼႃႈ။ လူဝ်ႇၶိုၼ်းပၼ်ႁႅင်းၸႂ်ၸဝ်ႈၵဝ်ႇဢႃႈ။ ၵဝ်ဢမ်ႇၽုၼ်ႉ ၵဝ်ဢမ်ႇၽၢၼ် မႂ်းၶိုၼ်းပဵၼ် ပဵၼ် ၵဝ်မႃးၶႃႈမႂ်း ဝႃႈလီပွင်ႇလၢႆလႄႈၵေႃႈမႆႈ ၸႂ်ႈဢမ်ႇၸႂ်ႈ။ ႁဝ်းၶႂ်ႈႁၼ်တြႃးသႃႇ။ ဢိူဝ်ႈ ဢၼ်ၼႆႉ သီႇလပျႅတ်ႉသၼႃႇၼႆႉ ယႃႇႁႂ်ႈသိၼ်ႁဝ်းလူႉ။ သိၼ်ၼႆႉၼႆႉ ပေႃးသိၼ်ႁဝ်းသႂ်ၼႆႉ ၸႂ်ႁဝ်းၸိုၼ်ႈဝႃႈ။ ပေႃးၸႂ်ႁဝ်းၸိုၼ်ႈၼႆ ၺၢၼ်ႇႁဝ်းၶိုၼ်ႈဝႃႈ။ ၸင်ႇဝႃႈ သီႇလသိၵ်ႉၶႃႇ သမႃႇထိသိၵ်ႉၶႃႇ ပိၺ်ႇၺႃႇသိၵ်ႉၶႃႇၼႆႉ မႃးၵၢင်ႈပႅတ်ႇပႃး။ ပေႃးသိၼ်ႁဝ်းဢမ်ႇသႂ်လႄႈ ဢိူဝ်ႈ ၵဝ်လႆႈၽိတ်းမႃးသင်သိင်ႇၼႆ ၸႂ်ႁဝ်းဝႆႉဢမ်ႇပျေႃႇ။ ပေႃးဝႃႈႁဝ်းၸႅတ်ႈတူၺ်းသိၼ်ႁဝ်းဝႆႉ ဢေႃႈ သိၼ်ၵဝ်ဝႆႉ ၵဝ်ဢမ်ႇၽိတ်းၸူဝ်ႈသင်ဢႃႈ၊ တူဝ်သင်ၵေႃႈ ၵဝ်ဢမ်ႇဢဝ်တၢႆ၊ ၶူဝ်းပိူၼ်ႈၵေႃႈ ၵဝ်ဢမ်ႇလၵ်ႉလႆႈ ပိူၼ်ႈၵေႃႈ ၵဝ်ဢမ်ႇၵဝ်း၊ ၽႅတ်ႈၵေႃႈ ၵဝ်ဢမ်ႇၽႅတ်ႈလႅၼ်ပိူၼ်ႈ၊ ဢိူဝ်ႈ ၵိၼ်လဝ်ႈမဝ်းယႃႈ ၵဝ်ဢမ်ႇႁဵတ်းၼႆ ဢမ်ႇပျေႃႇဢႃႈ။ ပေႃးၵႂႃႇႁဵတ်းၸူဝ်ႈဝႆႉတီႈ ၸႂ်ပျေႃႇဢႃႈ။ ဢိူဝ်ႈ ဢၼ်ၼႆႉၼႆႉ ဢေႃႈ ပေႃးသိၼ်ႁဝ်းသႂ်ဢႃႈၼႆ ဢေႃႈ ၵဝ်ဝႆႉသိၼ်ၵဝ် ၵဝ်ဝႆႉမၼ်ႈဢႃႈ သိၼ်ၵဝ်မၼ်ႈဢႃႈၼႆ ၸႂ်ၵဝ်ပျေႃႇတႄႉတႄႉၼႆ ၸႂ်ႁဝ်းၸိုၼ်ႈ လိမ်မႃး။ ပေႃးလိမ်မႃးၼႆ ပေႃးၸႂ်ၸိုၼ်ႈမႃး ၺၢၼ်ႇတေၶိုၼ်ႈမႃး ႁူႉမႃး။ လူဝ်ႇႁူႉသင် ပဵၼ်မႃး ၶၢၼ်ၸႂ်လူႉလႅဝ်။ ပဵၼ်မႃး ၶၢၼ်ၸႂ်လူႉလႅဝ်။ ပေႃးသမႃႇထိႁဝ်းလိမ်ႇမႃး မၼ်းပၼ်ႇလၢႆဢႃႈ။ တူဝ်ႁဝ်းလၢႆပဵၼ်လူႉတင်းတင်းဝၼ်း ၶၼ်ႇထႃႇပဵၼ်လူႉ ယုၵ်ႉပဵၼ်လူႉ ပဵၼ်လူႉတင်းတင်းဝၼ်း ႁဝ်းမႃးၶႃႈလၢႆ ႁဝ်းမႃးၶႃႈသင် မႃးၶႃႈပဵၼ်လူႉဝႆႉ ပဵၼ်မႃးႁႂ်ႈႁူႉ လူႉၵႂႃႇႁႂ်ႈႁၼ် ဝႃႈၼႃႇ။ ပဵၼ်မႃးႁႂ်ႈႁူႉ လူႉၵႂႃႇႁႂ်ႈႁၼ်။ ပေႃးႁဝ်းလႆႈလင်ဢၼ်ၼႆႉ ႁဝ်းတေလႆႈမၵ်ႉတႃသင် မၵ်ႉတႃဝိပသ်သၼႃႇ။ မၵ်ႉတႃဝိပသ်သၼႃႇဝႃႈသင် ၵိင်ႇဝႃႈ မၵ်ႉတႃဝိပသ်သၼႃႇ ၵိင်ႇသမုတယဓမ္မံၼႃႇ။ ၵိင်ႇသမုတယဓမ္မံ တပ္ပန္တံ ၼိရေႃးထဓမ္မံ ၼႆဝႃႈ။ မၵ်ႉတႃဝိပသ်သၼႃႇၺၢၼ်ႇၼႆႉ ဢေႃႈ ၶၼ်ႇထႃႇလူင်ၼႆႉ လင်ဢႄ တူၺ်းၵႂႃႇ ဢၼ်လင်လႄႈၵေႃႈ ပဵၼ်ပဵၼ်လူႉလူႉ ဢမ်ႇမၼ်ႈၵိုမ်းၼေႃႈ။ တူဝ်လူင်ၼႆႉၵေႃႈ ဢမ်ႇမၼ်ႈၵိုမ်း၊ ထၢတ်ႈသီႇပႃးလူင်ၵေႃႈ ဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပႃးလူင်ၵေႃႈ ဢမ်ႇမၼ်ႈၵိုမ်း၊ ယုၵ်ႉၵေႃႈ ဢမ်ႇမၼ်ႈၵိုမ်း၊ ၼၢမ်ႇၵေႃႈ ဢမ်ႇမၼ်ႈၵိုမ်း၊ ၸႂ်ၵေႃႈ ဢမ်ႇမၼ်ႈၵိုမ်း၊ သင်ၵေႃႈ ဢမ်ႇမၼ်ႈၵိုမ်း၊ ပဵၼ်ပဵၼ်လူႉလူႉ တင်းတင်းဝၼ်းၼေႃႈ ၼႆၵေႃႈ မႄႈၸႂ်ႁဝ်းပဵဝ်ႇမႃး မၼ်းတေပဵဝ်ႇသင်ၼႆ ၵၢင် ၵၢင်သင်ၼႆ ၵၢင်လွင်ႈၸႂ်ၸပ်း ၸႂ်ၸပ်းႁႆႈလႃး ၸႂ်ၸပ်းဢုၵ်ႉၸႃႇပဵတ်ႈၸေး ၸႂ်ၸပ်းၶူဝ်းႁိူၼ်းၶူဝ်းယေး ၸႂ်ၸပ်းႁူင်းၸေး ၵၢင်ဢႃႈ မႅၼ်ႈမႅၼ်ႈဢႃႈ။ သင်ၼႆ ဢၼ်ႁဝ်းမႆႈၸႂ် ၵွပ်ႈပိူဝ်ႈၸႂ်ၸပ်းလၢႆၵူၺ်းဢႃႈ ဢမ်ႇၸပ်းၸႂ်ဝႃႈ။ သိမ်းၶဝ်လၢႆးၶဝ်မႃးမိူဝ်ႈ ၸႂ်ၸပ်းႁိူၼ်းလၢႆပွၵ်ႈ ၸႂ်ထိုင်ႁိူၼ်းၵႃႈ။ ပေႃးဢမ်ႇၸႂ်ၸပ်းႁိူၼ်း ၸႂ်ၸပ်းသူၼ်ၵေႃႈမူႇ။ ႁဝ်းမႃးထိင်းၸႂ်မၼ်းငၢႆႈငၢႆႈဢႃႈ။ ႁဝ်းတေလႆႈဢဝ်လၢႆထိင်းမၼ်းၼႃႇ မၢင်ပွၵ်ႈလင်ၵၢၼ်ၼႆႉ ၸႂ်ႁဝ်းဝူၼ်ႉဢႃႈ။ ဢူဝ်း ဝူၼ်ႉ ဝူၼ်ႉဢႃႈ ဢမ်ႇလူဝ်ႇဝႃႈသင်ဢႃႈ ၼေႃႈ ဢမ်ႇဝူၼ်ႉဢႃႈ။ ၵမ်းဝူၼ်ႉဢၼ်ပဵၼ်ပူၼ်ႉမႃး ၵမ်းသမ်ႉဝူၼ်ႉမိူဝ်ႈၽုၵ်ႈမႃးၵေႃႈ လူဝ်ႇႁဵတ်းသင် မိူဝ်ႈႁိုဝ်းမႃးၵေႃႈ လူဝ်ႇႁဵတ်းသင်ၼႆ ဝူၼ်ႉပႅတ်ႈၵႂႃႇၵေႃႈမႅၼ်ႈ။ ၸိူဝ်းၵေႃႈၼႆႉ ႁဝ်းလူဝ်ႇႁူႉ လူဝ်ႇသတိၼႃႇ။ ပေႃးႁဝ်းလွင်ႈဝူၼ်ႉမၼ်းလမ်ယဝ်ႉ။ ၵမ်းၼႆႉၼႆႉ ၼႂ်းႁူၵ်းဢၼ်ၼႆႉၼႆႉ တိတ်ႉထိပၸ်ႉသၼႃႇၼႆႉ ၸိူဝ်းႁႂ်ႈၵၢင်ႈမႅၼ်ႈမႅၼ်ႈၼႆႉ ဢၼ်ႁဝ်းၶႂ်ႈလႆႈသမ်ႉ မီးထႅင်ႈသွင်ဢၼ်။ ဢၼ်ႁဝ်းၶႂ်ႈလႆႈမီးသင် ဢီႈသင် ႁႂ်ႈၸဵဝ်းႁူပ်ႉႁၼ်။ ဢၼ်ႁဝ်းၶႂ်ႈလႆႈသမ်ႉလၢႆဢႃႈ။ ပေႃးႁဝ်းမေႃႁဵတ်းလႆႈ တေလႆႈဢႃႈ။ သၢၼ်ႇတၢင်းမၵ်ႉၼႆႉၼႆႉ လႆႈၸေႈမၼ်းမီးသင်ၼႆႉ သၢၼ်ႇတြႃးမၵ်ႉတြႃးၼႆႉ လႆႈၸေႈသၢၼ်ႇၼႆႉ မၵ်ႉၼႆႉၼႆႉ မီးၼီႇဝရၼႁႃႈပႃး။ ၵွပ်ႈပိူဝ်ႈမီးဝႆႉၵိလေႇသႃႇႁႃႈပႃး ႁႄႉမၵ်ႉၼႆႉ ႁဝ်းဢမ်ႇႁၼ်။ တႄႉ မၼ်းမႃးလၢႆ ဢေႃးၵႃႇသမၼ်းတဵမ်ထူၼ်ႈ။ ႁဝ်းတေလႆႈမႃး မေႃၸႂ်ႉတိုဝ်းသၢၼ်ႇၼႃႇ။ သၢၼ်ႇၼႆႉ မၼ်းၸႂ်ႈဝႃႈ မဵၼ်ၶိုၼ်ႈၵၢင်ႁဝ်းၵႂႃႇ ၾႃႉၾႃႉမဵၼ်ၸႂ် ၸႂ်လိမ်ဢႃႈ။ မႃးဢဝ်လူမ်းၶဝ်ႈလူမ်းဢွၵ်ႇႁႄႉၼႆႉ ဢဝ်ၸႂ်ႁဝ်းလိမ် ၸႂ်လိမ် ၸႂ်လိမ်ဢဝ်ၼႆႉ။ ပေႃးၸႂ်ႁဝ်းလိမ်မႃးၼႆႉ ၸႂ်ႁဝ်းလင်ဢၼ်တင်း လေႃးၽ တေႃးသ မေႃးႁ မၼ်းဢိူၵ်ႇၵၼ်ၼႃႇ။ ႁွင်ႉဝႃႈ ၵႃႇမိတ်ႉသၼ်ႇတ ပျႃႇပႃႇတ ထိၼမိတ်ႉတ ဢုတ်ႉတိသ ၵုၵ်ႉၵုသ ၼီႇဝရၼ။ ႁဝ်းပေႃးႁူႉလၢႆၵႃႈ ၵမ်းၼႆႉဝႃႈတူၺ်း။ ၵႃႇမိတ်ႉသၼ်ႇတ ပျႃႇပႃႇတ ထိၼမိတ်ႉတ ဝႃႈတီႈသၢမ်ဢၼ်ၶႃႈ။ ၵႃႇမိတ်ႉသၼ်ႇတ ပျႃႇပႃႇတ ထိၼမိတ်ႉတ ဢုတ်ႉတိသ ၵုၵ်ႉၵုသ ဝိသိၵိတ်ႉသ မီးဝႆႉလႂ်ၸႂ်ႁဝ်းသေသေ ၵွပ်ႈပိူဝ်ႈဢမ်ႇႁၼ်တြႃး ၵွပ်ႈပိူဝ်ႈမီးလၢႆ ႁဝ်းလူဝ်ႇဢဝ်သၢၼ်ႇမႃးပၵ်းၶဝ် ၼႃႇ။ သၢၼ်ႇၼႆႉ တေလႆႈဢဝ်သမႃႇထိ ႁႂ်ႈလိမ်ငၢမ်းဢဝ်ၼႆႉ ဢဝ်ဢႃႇယုင်ႇသေဢၼ်ၼႆႉ ၸႂ်ၸပ်းဢႃႇယုင်ႇၼႆႉ ၶိုၼ်ႈၵႂႃႇတီႈဢႃႇယုင်ႇတိၵ်းတိၵ်း ၶိုၼ်ႈၵႂႃႇတီႈဢႃႇယုင်ႇတိၵ်း မိူၼ်ဝႃႈ တူၺ်းၵၢင်ႁၢဝ်ဝႃႈ တူၺ်းဢၼ်ၽိူၵ်ႇဢႃႈ တူၺ်းဢၼ်လႅင် ၶိုၼ်ႈၵႂႃႇထၢၼ်ႈၵူၺ်း တင်းလေႃးၽ တေႃးသ ယၢၼ်ၵၼ်ၵႂႃႇ ယၢၼ်ၵႂႃႇ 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 ၸင်ႇလႆႈတြႃး ၸင်ႇလႆႈဢိူၵ်ႇလေႃးၽသႃႇ ဢိူၵ်ႇတေႃးသ ဢိူၵ်ႇမေႃးႁ ၸႂ်ႈဢမ်ႇၸႂ်ႈ။ လၢႆးၶဝ်သိင်ႇၼႆႉ ယၢမ်းၼႆႉ ဝူၼ်ႉတူၺ်းလူး ဢိူၵ်ႇဢမ်ႇဢိူၵ်ႇ ၸင်ႇလႆႈတေလွၼ်းလပ်းဝႆႉဢႃႈ။ လေႃးၽ တေႃးသ မေႃးႁ သူလွၼ်းလပ်းဝႆႉၸိူင်ႉၼႆ ၵမ်းပေႃးဢွၵ်ႇၵႂႃႇတႄႉ ဢမ်ႇႁူႉ မၼ်းလွၼ်းလပ်းဝႆႉၸိူင်ႉၼႆ မၼ်းၵူဝ်ၸဝ်ႈဢႃႈ။ ဢၼ်ၼႆႉၼႆႉ ႁဝ်းပေႃးပွင်ႇၸႂ်လၢႆးႁဵတ်းမၼ်းၼႃႇ မဵဝ်းသင်ႁဝ်းလူလၢႆးႁဵတ်း ၵႃႇမိသၼ်ႇတဝႃႈၼႆႉ ပဵၼ်လင်လႂ်ၼႆ ၸွမ်းဢႃႇယုင်ႇ ပေႃးႁၢင်ႈလီၵေႃႈၸဵပ်း ပေႃးလီထွမ်ႇၵေႃႈၸဵပ်း ပေႃးဢၢႆႁွမ်ၵေႃႈၸဵပ်း ပေႃးၸိၼ်ႈဝၢၼ်ၵေႃႈၸဵပ်း ပေႃးဢူၼ်ႈဢွၼ်ႇၵေႃႈၸဵပ်း ၸႂ်ႈဢမ်ႇၸႂ်ႈ။ ပေႃးဢမ်ႇႁၢင်ႈလီ ပေႃးဢမ်ႇလီထွမ်ႇ ပေႃးဢမ်ႇမဵၼ် ပေႃးဢမ်ႇလီၸိၼ် ၸႂ်သူပဵၼ်လၢႆတင်းဝၼ်းၼႃႇ။ သမ်ႉတေလႆႈတြႃး ၼႆႉႁွင်ႉဝႃႈသင် ၵႃႇမိသၼ်ႇတ။ ပေႃးၸႂ်ဢမ်ႇပဵၼ်သမ်ႉဝူၼ်ႉၼႃႇ လၢႆ ဢပျၢၼ်ႇႁဝ်းလူဝ်ႇၶႃလႃႈ ၼႃႇ။ ၵမ်းၼႆႉ ဢၼ်ၼိုင်ႈၼႆႉ ပျႃႇပႃႇတ မၢင်ပွၵ်ႈလင်လႄႈ ၶိုၼ်ႈသႅင်သႅင် ဢူဝ်း ၸဵပ်း ပေႃးပိူၼ်ႈမႃးမူဝ်းၵေႃႈ မႆႈၸႃႉၵေႃႈမႆႈ မႃႁဝ်ႇၵေႃႈ ၵႂႃႇလႃႇမႃပႅတ်ႈလႄႈၵေႃႈမႆႈ ပေႃးပိူၼ်ႈမႃးမူဝ်း တၢႆၸႃႉၸိုင် ပိူၼ်ႈလင်ၵႃႈၼႆႉ ဢမ်ႇႁၼ်ဢႃႈလႄႈ ပိူၼ်ႈတေဢမ်ႇငိၼ်းၸႂ်ႁဝ်းလၢႆၵမ်းသိုဝ်ႈ ပဵၼ် သင်ဢမ်ႇႁူႉဝႃႈ ပိူၼ်ႈလမ် ပိူၼ်ႈမႃးၵမ်သိၼ်လွၼ်ႉၵျွင်းၵေႃႈ မႃးမူဝ်းပႅတ်ႈလႄႈ လႄႈ လၢႆဢပျၢတ်ႈႁဝ်း ဢၼ်ႁဝ်းဢမ်ႇလႆႈတြႃး ႁွင်ႉဝႃႈ ပျႃႇပတ ႁွင်ႉဝႃႈ တေႃးသဝႃႈ။ ၵေႃႈဝႃႈ ထိၼမိတ်ႉထၼႆႉ ပေႃးႁဝ်းဢမ်ႇပွင်ႇၸႂ် လင်ဢၼ်လင်မႃး မၼ်းၶႂ်ႈလွၼ်ႉဢႃႈ ဢမ်ႇႁဝ်းလွၼ်ႉဢႃႈ။ ၸဝ်ႈမိူဝ်ႈၼႆႉ လင်လင်လွၼ်ႉ ဢူဝ်း ၶႂ်ႈပိၼ်ႈတႃႇႁၢႆၵႃႈ။ မိူဝ်ႈၸဝ်ႈၵႂႃႇၵျွင်းတူဝ်းၼႆႉ တီႈဢၢမ်းတီႈတႄႉ ႁဝ်းဢွၼ်ၵၼ်မႃး လင်ၵၢၼ် မိူင်းလႅင်းမႃး ႁဝ်းလုၵ်ႉမႃး ဢွၼ်ၵၼ်မႃးလင်ၼႆႉ ဢွၼ်ၵၼ်လင်ၼႆႉ လွၼ်ႉၶူၼ်ၶူတ်ႉၶူတ်ႉဢႃႈ ဢမ်ႇလူမ်ႉဢႃႈ။ မႄႈၵေႃႈမီးဢႃႈ မီးသၢမ်ၵေႃႉမႄႈဝႃႈ ႁဝ်းၵူၼ်းၸဝ်ႈသိင်း 60 ဝႆႉ ၽိူဝ်ႇသျႃးၵႂႃႇ ၸဝ်ႈဝႃႈ လႆႈသိင်းႁဝ်းဝႆႉ မီးၵူၼ်းၵတ်ႉဢႃႈၼႆႉ ၶဝ်ၵတ်ႉသင်သိင်း မီးၵူၼ်းမေႃလွၼ်ႉၵွင်းမူးဢႃႈ ၵေႃႈဝႃႈ ႁဵတ်းဝႃႈ လွၼ်ႉၵွင်းမူးလင်ႁႂ်ႈလွၼ်ႉဢမ်ႇလူမ်ႉဢႃႈ လၢႆးၶဝ်မေႃဢႃႈလၢႆး ပေႃးလၢႆးၶဝ်လင်ၵေႃႈ သွင်တူၺ်းလူး မၼ်းၸၢင်ႈပဵၼ်ၼႆႉ ၼႆႁွင်ႉဝႃႈသင် ထိၼမိတ်ႉထ။ ပေႃးဝႃႈ ထိၼမိတ်ႉထ ၶဝ်ႈမႃး ၶႂ်ႈလွၼ်ႉ ဢမ်ႇၶႂ်ႈႁဵတ်းၵၢၼ်သင်ဝႃႈ ဢမ်ႇၶတ်းၸႂ်ဢႃႈ ပေႃးဢမ်ႇၶတ်းၸႂ် တႃႇတေႁၼ်တြႃးၵေႃႈ ဢမ်ႇမီးဝႃႈၼႆ။ မၢႆသၢမ်ၵေႃႈ မၢႆသီႇၵေႃႈ မႆႈ ပေႃးဢမ်ႇသင်ၵေႃႈ ပေႃးဢမ်ႇၶႂ်ႈလွၼ်ႉၵေႃႈ ၸႂ်ၽူင်ႉဢႃႈ ၸႂ်ၽူင်ႉ ၸႂ်ပိဝ်ၵေႃႈ မႆႈ သွၼ်မဵဝ်း သွၼ်မဵဝ်း သမ်ႉၶိုၼ်းဢႃႈ မၢင်ပွၵ်ႈၶိုၼ်းဢႃႈ ႁႃၼႃႇ ႁဝ်းႁဵတ်းလီႁဵတ်းၸႃႉမႃးၵေႃႈ မၢင်ပွၵ်ႈၵႂႃႇလင်ႁႂ်ႈယုမ်ႉ ပေႃးၵႂႃႇႁဵတ်း ႁဝ်းၵႂႃႇသမ်ႉၵႂႃႇဝူၼ်ႉၺႃး ဢၼ်ႁဝ်းလႆႈႁဵတ်းၽိတ်းမႃး သမ်ႉမႆႈၸႂ် သမ်ႉႁႆႈ မီးလမ်တႄႉတႄႉမႄႈ ပေႃးၵႂႃႇႁၼ်ၵေႃႈမႆႈ မိူဝ်ႈႁဝ်းဢႅၼ်ၵေႃႈ သမ်ႉၵႂႃႇႁၼ်ၼႃႇ မိူဝ်ႈၸဝ်ႈၵႂႃႇၼမ်ႉၶမ်းၵႂႃႇဢီႈၸဵပ်း ၸဝ်ႈၶဝ်ၵႂႃႇသွင်တူၺ်း သွင်တူၺ်းသင် ပေႃးပိူၼ်ႈ 2 ဝၼ်း 2 ဝၼ်း မႃးၸႅတ်ႈတြႃး မီးသၢဝ်ယေႃးၵီႇၵေႃႉ မႃးလင်တြႃးဝႃႈ တႄႉမၼ်းယုမ်ႉပႅတ်ႈလႄႈ ပိူၼ်ႈမၢႆၵမ်းသိုဝ်ႈ လမ်ႇပၢတ်ႈၶိုင်ႈ လမ်ႇပၢတ်ႈၶိုင်ႈၼႆ 2 ဝၼ်း ပိူၼ်ႈၸႅတ်ႈဢီႈပွၵ်ႈ ပိူၼ်ႈမႃးၸႅတ်ႈတြႃး ၸဝ်ႈသီႁႃႉ မႃးၸႅတ်ႈ လၢႆးယေႃးၵီႇဢွၼ်ႇ ဝၼ်းၼၼ်ႉ ဝၼ်းလင်ႁႂ်ႈယုမ်ႉ ယုမ်ႉဢႆႈၼႆ ႁၼ်တြႃးၸိူင်ႉႁိုဝ်ၼႆ ႁၼ်တြႃးထုတြႃးမျၢတ်ႈၸိူင်ႉႁိုဝ် ၶႂ်ႈၸဝ်ႈလူဝ်ႇတေဢမ်ႇလႆႈၽႅတ်ႈဢႃႈၼႆ ၵၼ်ႇတူဝ်ၶႃႈၸဝ်ႈ ၵႂႃႇလင်ႁႂ်ႈၵႂႃႇႁၼ်ဢုပ်ႇမၢဝ်ႇၶႃႈ။ သၢဝ်ၶဝ်ၵေႃႈ ၸၢင်ႈဢုပ်ႇမၢဝ်ႇဢႃႈ ၵမ်းၼႆႉသမ်ႉ ယေႃးၵီႇမၢဝ်ႇဢႃႈ ၵမ်းၼႆႉ တပႄးၸဝ်ႈသီႁႃႉၵေႃႈဝႃႈ မႃးၸႅတ်ႈတြႃး ယေႃးၵီႇ ႁၼ်သင်ဢႆႈ ၼႆဝႃႈ။ ဢႃးလူဝ်း ၸဝ်ႈ ၼႆဝႃႈ သင်ဢႃႈ ၵႂႃႇႁၼ်လၢင်းသမီးမၢၼ်ႈၼႃႇ ၼႆဝႃႈ။ ၸဝ်ႈသမ်ႉမူတ်းၸႅတ်ႈဢႃႈ လၢင်းသမီးမၢၼ်ႈ လမ်ၶႆႈပဵၼ်ၵူၼ်းဢႃႈ ဢိၼ်ႇတရႃႇၸေႃႇသိၼ်ႇၶႃႈၸဝ်ႈ ၼႆဝႃႈ။ မႄႈၵေႃႈမေႃႁၼ်ၼႃႇ လၢႆးၶဝ်ႁၼ်ႁၼ်ၼႃႇ သိင်ႇၶဝ်ၼႃႇ။ မိူဝ်ႈႁဝ်းဢႅၼ်တႆးၵေႃႉႁဝ်းၸိူဝ်းၵေႃႈ ၵႂႃႇႁၼ်ၼႃႇ လီဢၢမ်းတႄႉတႄႉ ၸႂ်ႁဝ်းလၢႆၼႃႇ။ ဢၼ်ၼႆႉႁွင်ႉဝႃႈ ဢတိတ်ႉၼႃႇ။ ၸိူဝ်းႁဝ်းလူဝ်ႇပၢၵ်ႇပႅတ်ႈ ပၢၵ်ႇပႅတ်ႈ ပႆႇၵႂႃႇၶဝ်ႈၸႂ်လိူဝ်မၼ်းလီၵေႃႈ ပႆႇၶဝ်ႈၸႂ်ၼႃႇ။ ၸင်ႇလႆႈႁဝ်းလူဝ်ႇႁႃသင် လူဝ်ႇႁႃပဵၼ်လူးၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇပၢၵ်ႇပႅတ်ႈၼႃႇ။ ၵမ်းၼႆႉၼႆႉ ပေႃးဢမ်ႇပဵၼ်လၢႆၼႆ ၵမ်းၼႆႉ ၸႂ်ထၢင်ႇထိူမ် တြႃးလၢႆၸဵမ်ၸဵမ် မူႇၸဝ်ႈပႃးလၢႆၸဵမ်ၸဵမ် ၵေႃႈလႆႈထၢင်ႇထိူမ်ပႅတ်ႈ။ ၸိူဝ်းၵေႃႈ ၸၢင်ႈထၢင်ႇထိူမ်ဢႃႈ ၼႃႇ။ ဢၼ်ၼႆႉၼႆႉ ႁဝ်းမႃးႁႃလၢႆ ၸွင်ႇႁဝ်းလူဝ်ႇမေႃၸႂ်ႉသၢၼ်ႇ သၢၼ်ႇၼႆႉ ပထမသၢၼ်ႇ ဒုတိယသၢၼ်ႇ တတိယသၢၼ်ႇ သတုတ်ႉထသၢၼ်ႇၼႆႉ တေလႆႈဢဝ်ၵႃႈသႆးႁႄ ၸႂ်ႁႄ ဢႃႇယုင်ႇႁႄ ၶိုၼ်ႈၵႂႃႇ ၶိုၼ်ႈၵႂႃႇ သီသင် သီသင် ၵႃႈထႅင်ႈလိၼ် ၵႃႈထႅင်ႈၾႆး ၵႃႈသႅင်လမ်ႉ ၵႃႈသႅင်လူမ်းၼႆႉ ၶိုၼ်ႈၵႂႃႇ ၶိုၼ်ႈၵႂႃႇ သႅင်သီၶိုၼ်ႈၵႂႃႇ ၼၼ်ႉၵေႃႈ ၵႃႈသႅင် လုၵ်ႈ တူၺ်းလုၵ်ႈၵူၼ်းတၢႆ ၶိုၼ်ႈၵႂႃႇ ၸႂ်ႁဝ်း ပေႃးဢမ်ႇမီးဢႃႇယုင်ႇ ဢၼ်မၼ်းၵႂႃႇၸပ်းဢႃႈ ပေႃးဢမ်ႇသင်ၵေႃႈ တေလႆႈသူင်ႇမဵတ်ႉတႃႇၼႆ ၶိုၼ်ႈၵႂႃႇ ပေႃးဢမ်ႇသင် တေလႆႈဢဝ်ၵုင်ႇၽြႃးပဵၼ်ၸဝ်ႈၼႆ ၵမ်ႇမထၢၼ်း 40 လႆႈႁႄ မဵဝ်းမဵဝ်း ဢဝ်ၶိုၼ်ႈၵႂႃႇ ၸႂ်ႁဝ်းလၢၼ်ႁႂ်ႈမီးဢၼ်ၼႆႉ ၶိုၼ်ႈၵႂႃႇ ႁႂ်ႈယၢၼ်ၶဝ်ႁႃႉ ဢၼ်ၼႆႉၵႂႃႇၼႆ ႁဝ်းၸင်ႇလႆႈတြႃးယူႇၼႆ ၸင်ႇဝႃႈ သၢၼ်ႇတြႃး မၵ်ႉတြႃးၼႆႉ ႁဝ်းလူဝ်ႇႁူႉလႆႈႁၼ် သၢၼ်ႇပဵၼ်ဢၼ်ၼိုင်ႈ ၼီႇဝရၼဢၼ်ၼိုင်ႈ မၵ်ႉတြႃးပဵၼ်ဢၼ်ၼိုင်ႈၼႆႉ ပေႃးႁဝ်း ဢၼ်ႁဝ်းဢမ်ႇပႆႇလႆႈတြႃးၼႆႉ ႁဝ်းဢမ်ႇပႆႇမေႃပၢၵ်ႇ ၶဝ်ႁႃႉဢၼ်ၼႆႉ မီးဝႆႉၼႂ်းတူဝ်ႁဝ်းဢေႃႈ မဵဝ်းမဵဝ်းဢႃႈ မႃးပၼ်တၢင်းယၢပ်ႇၽိုတ်ႇႁဝ်းဢေႃႈ ၸႂ်ႈဢမ်ႇၸႂ်ႈၵေႃႈမႄႈ ပဵၼ်လၢႆးၶဝ်သိင်ႇၶဝ် ဢၼ်ၼႆႉ ဢၼ်ၼႆႉ ဢေႃႈ ဢၼ်ၼႆႉၼႆႉ ႁဝ်းလူဝ်ႇဢဝ်ၸႂ်ႁဝ်းၶိုၼ်ႈၵႂႃႇ ႁႂ်ႈမၼ်းသၢင်ႈသၢင်ႈလၢင်ႇလၢင်ႇၵႂႃႇ ၸႃႉ ဢၼ်ၼႆႉၼႆႉ ႁဝ်းလူဝ်ႇထၢင်ႇၼႆႉ မိူဝ်ႈၸဝ်ႈမႃးႁေႃးတြႃး မၼ်းယၢဝ်းၵႂႃႇလႃႈ ႁႃႉ ၵမ်းသမ်ႉတီႈမိူၼ် မိူဝ်ႈၼႆႉ ၸဝ်ႈပၢင်ဢႃႈ ၸဝ်ႈမႃးၼႆႉ ႁဝ်းဝႃႈ ၸဝ်ႈတႆးတႄႉမႃးလႃႈ ၶႂ်ႈႁေႃးတြႃးဝႃႈ ၶႂ်ႈႁေႃးတြႃးဝႃႈ ၵမ်းၼႆႉ မၼ်းၼႃႇ တၵႃႇၶဝ်ၵေႃႈသမ်ႉမႃး ၶဝ်သမ်ႉၶႂ်ႈႁေႃးတြႃးဝႃႈ ၵေႃႈပႆႇႁႅင်းၶႂ်ႈႁေႃးတြႃးၽႅဝ်ဝႆႉ ၸင်ႇဝႃႈ ၵႂႃႇလႂ်လႃႈ သမ်ႉဝႃႈႁၼ်ၵလႃးပၢၼ်ႇယိုဝ်းဝႃႈ ၵမ်းၼႆႉ မၼ်းဝႃႈထၢမ်ၵလႃး ပူႇၵလႃး မၼ်းပၢၼ်ႇယိုဝ်း ဢီႈဝၼ်းလႆႈၶႃႈ ဢီႈဝၼ်းလႆႈသွင်ထႄႉဢႃႈ လႄႈဝႃႈ ဢီႈဝၼ်းလႆႈသွင်ထႄႉ မႂ်းပႆႇပၢတ်ႇဢဝ် လႄႈဝႃႈ ၶဝ်တေႁႂ်ႈမႂ်းဢီႈဝၼ်းဢီႈပျႃး လႄႈဝႃႈ။ မၼ်းမႃးထွမ်ႇတြႃးၵဝ်လႃႈ ၼႆဝႃႈ။ ၵႃႈယိုဝ်းၵေႃႈ ဢမ်ႇလႆႈပၢတ်ႇလႄႈ သမ်ႉတေလႆႈဝၼ်းဢီႈပျႃးလႄႈ ၸူမ်းဢိူဝ်ႈ ဝႃႈၵႃႈမႄႈ ၵႂႃႇထွမ်ႇ ၸဝ်ႈႁူဝ်သင်ၵေႃႈ ဢမ်ႇႁူႉ ၽိူဝ်ႇႁူဝ်ၵႂႃႇၵႃႈမႄႈ ယဝ်ႉဝႆႉမိူဝ်းဢႃႈ ထႅင်ႈဝၼ်းၼႆႉ ၵလႃးဢမ်ႇႁတ်းမႃး ဝႃႈၵႃႈမႄႈ ၵလႃးဢမ်ႇႁတ်းမႃးဝႃႈ။ မၼ်းဝႃႈ မိူဝ်ႈၵလႃးသမ်ႉပူႇမႃးၵေႃႈ ၶိုၼ်းၶႃႈတီႈၵလႃး သမ်ႉၶိုၼ်းၵႂႃႇလႄႈလႃႈ ၵႂႃႇႁၼ်ၵလႃး ဢေႈ ပူႇၵလႃး ယၢင်ႇမိူဝ်ႈသမ်ႉမႃးဝႃႈ ၵဝ်ထႃႈထူဝ်းတြႃး ၸဝ်ႈႁဝ်းယႃႇပေႁူဝ်တြႃး ၶႃႈတေႁႂ်ႈၸဝ်ႈဢီႈဝၼ်းဢီႈထႄႉလႄႈဝႃႈ။ ႁႃႉ လႆႈသွင်ထႄႉၵေႃႈ တေႁႂ်ႈဢီႈထႄႉဝႃႈ။ မႂ်းယၢင်ႇမိူဝ်ႈသမ်ႉ တေႁႂ်ႈၵဝ်ဢီႈဝၼ်းဢီႈထႄႉ။ ဢူဝ်း ဝႃႈ ၵဝ်ပၢတ်ႇယိုဝ်းၵေႃႈ လႅတ်ႇမႆႈၵေႃႈဝႃႈ ဢီႈဝၼ်းၵေႃႈလႆႈသွင်ထႄႉ။ ၵႂႃႇထွမ်ႇတြႃးၸဝ်ႈႁဝ်း ဢႅင်ႇၵေႃႈမႆႈ ႁူၵေႃႈမႆႈဢႃႈ ယင်းပဵၼ်လႆႈဢႃႈ လႄႈဝႃႈ။ ႁဵတ်းဝႃႈ ဢႅင်ႇၵေႃႈမႆႈ ႁူၵေႃႈမႆႈဝႃႈ။ မိူဝ်ႈၸဝ်ႈတၼ်းၼႃႇ မၼ်းမႆႈမႅၼ်ႈယဝ်ႉ။ လင်ၼႆႉ မိူဝ်ႈၼႆႉ ႁႂ်ႈပွင်ႇၸႂ် ႁိုဝ် ဢေႃးၵႃႇသၼၼ်ႉၼႆႉ ၸဝ်ႈမႃးသၢင်ႈလင်ၼႆႉ ၵမ်းလိုၼ်းသုတ်းၼႆႉ ႁႂ်ႈပေႃးမေႃႁဵတ်းၵၢၼ်သၢၼ်တြႃး မၵ်ႉတြႃးၼႆႉ တေလႆႈပၢၵ်ႈပဵၼ်ၼိဝ်ႉရႃႇႁႃႈပႃး ၵႃႇမ လေႃးၽႁဝ်းလႄႈသင် တေႃးသႁဝ်းလႄႈသင်ၼႆႉ မေႃးႁႁဝ်းလႄႈသင်ၼႆႉ ပၢၵ်ႈပႅတ်ႈၸိူဝ်း ပၢၵ်ႈပႅတ်ႈၸိူဝ်း ပိူင်လူင်ငဝ်ႈမၼ်းၵေႃႈပဵၼ်လၢႆၵူၺ်း။ တူဝ်ႁဝ်းလၢႆပဵၼ်ၶဝ်ႁဵတ်းမႃးၼႆႉ ပေႃးႁဝ်းပၢၵ်ႈပႅတ်ႈလႆႈ ယွၼ်ႉပိူဝ်ႈမၼ်းၸင်ႇၼႆ တူဝ်ႁဝ်းလၢႆမိူၼ်တူၼ်ႈမႆႉ ၼႃႇ ႁၢၵ်ႈမႆႉၼႆႉၵေႃႈ ပိူဝ်ႈမီးႁၢၵ်ႈမႆႉၼႆႉ မၼ်းၸင်ႇပဵၼ်တူၼ်ႈမႆႉ။ တူဝ်ႁဝ်းလၢႆၵေႃႈ မၼ်းပဵၼ်တူၼ်ႈမၼ်းၵူၺ်း မၼ်းႁူႉသင်။ ပေႃးဝႃႈၵၢမ်ႇႁဝ်းမႅၼ်ႈ ၸႂ်ႁဝ်းမႅၼ်ႈၵေႃႈ ပိူၼ်ႈၼႆႉၽဝ်ၾႆးပႅတ်ႈၵူၺ်းၼႆ ၸင်ႇဝႃႈ ပေႃးႁဝ်းဢမ်ႇလႆႈႁဵတ်းၵၢၼ်တြႃးၼႆၼႆႉ မၼ်းမိူၼ်ၸိူင်ႉႁိုဝ် တူဝ်ႁဝ်းၼႆႉ မၼ်းမိူၼ်ၼင်ႇၵၢႆးၶၢတ်ႇဝႃႈၼႃႇ ၵၢႆးၶၢတ်ႇမႃးဢေႈၼႆ ပေႃးထိုင်သိင်ႇမႃး ၸဝ်ႉၶိုၼ်းမႃးဢဝ်ၵႂႃႇၼႆ လင်ဢၢႆႈၼႆ ၸင်ႇဝႃႈ ပေႃးႁဝ်းဢမ်ႇလႆႈမႃးၸႂ်ႉႁဵတ်းၵၢၼ်ဝိပသ်သၼႃႇၼႆ ႁဝ်းသုမ်းဢိူဝ်ႈၼႆ ၸင်ႇဝႃႈ ႁဝ်းပဵၼ်ၵူၼ်းမႃးၼႆ ၵၢၼ်တႃႇၼၵေႃႈ ႁဝ်းလူဝ်ႇႁဵတ်းၼမ်ၼမ်၊ သီႇလၵေႃႈ ႁဝ်းလူဝ်ႇႁဵတ်းၼမ်ၼမ်၊ ၵၢၼ်သမထဝိပသ်သၼႃႇၵေႃႈ ႁဝ်းလူဝ်ႇလဵပ်ႈႁဵတ်းၵႂႃႇႁဵတ်းၵႂႃႇႁဵတ်း ၼင်ႇႁိုဝ်ပေႃးတေပူၼ်ႉသေ ၸၢတ်ႈတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶၼၼ်ႉၼႆႉ သူၵဝ်ႁႃးၼႆႉ ႁဝ်းဢွၼ်ၵၼ်ၶတ်းၸႂ်ႁပ်ႉၾၢင်မၼ်းႁေ ႁဝ်းသိမ်းပၢင်တြႃးႁဝ်းၵႂႃႇၼႃႇ။ သႃႇထု သႃႇ